ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းထၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ဢီႇလီၶဵင်ႇ ဢီႇလီယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇဢွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈဢၼ်ႁဝ်းပိူင်ႇၽွင်းငမ်းၸီႉသင်လႆႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် မၼ်းမီးသၽႃႇဝလႅၵ်ႈလၢႆႈၵႂႃႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းမိူၼ်ၸႂ်ဢၼ်ႁဝ်းၶႂ်ႈပဵၼ်။ ၵွပ်ႈပိူဝ်ႈၼၼ်လႄႈ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈဢၼ်ႁဝ်းၸီႉသင်ႇ ဢုပ်ႉပိူင်ႇၽွင်းငမ်းလႆႈၼၼ်ႉ တီႈတႄႉ သၽႃႇဝပိူင်တႄႉမၼ်းတႄႉ ဢၼ်လႂ်သေၵေႃႈယဝ်ႉယႃႇ မၼ်းၵိုမ်းႁႄႉၸိူဝ်းလွင်ႈ ယွၼ်ႉပိူဝ်ႈဝႃႈ မၼ်းၵိုမ်းႁႄႉၸိူဝ်းလွင်ႈလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းဢုပ်ႉပိူင်ႇၽွင်းငမ်းလႆႈလႄႈ မၼ်းၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၸင်ႇဝႃႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ၵိူတ်ႇၶိုၼ်ႈ တင်ႈယူႇယဝ်ႉ လူႉၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇယဝ်ႉ လူႉၵႂႃႇ။ မၼ်းမီးဢၼ်လႂ် တီႈယူႇထႃႇဝရ မၼ်ႈၵိုမ်းလႆႈတႄႉၼႆ။ ၵွပ်ႈပိူဝ်ႈၼၼ်ၼႆ လၢႆးၵျၢင်ႉတိုဝ်းၵမ် တႃႇတေႁူႉႁၼ်သၽေႃး လၢႆးၵၢၼ်ဝိပသ်သၼႃႇၼၼ်ႉ ႁၼ်သၽႃႇဝပိူင်တႄႉ တီႈဢၼ်မၼ်းပဵၼ်။ ပိူဝ်ႈၵမ်ႈၼမ်ၼႆႉ တီႈဢၼ်ႁဝ်းပွင်ႇၸႅင်ႈလႅင်းသႂ်မႃး တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းဝႃႈၼႆၵွၼ်ႇ။ ဢၼ်တၢင်းလင်တီႈ ဢၼ်ပဵၼ်ဢၼ်တၢႆမႃးၼႆႉ ဢမ်ႇႁူႉၵႃႈႁိုဝ်။ ဢၼ်ၼၼ်ႉၼႆႉ ဢမ်ႇၼၢတ်ႈၶပ်ႉဢမ်ႇလႆႈ။ ဝႆႉၵႃႈႁဝ်း ႁူႉမိူဝ်ႈလႂ်ၵေႃႈ ဢဝ်မိူဝ်ႈၼၼ်ႉမႃး။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇဝႃႈ ႁဝ်းၶႂ်ႈမၼ်းမၼ်ႈၵိုမ်း ပေႃးပဵၼ်ဢၼ်ပျေႃႇဢၼ်မူၼ်ႈသိူဝ်း ဢၼ်ႁဝ်းၸိူၵ်ႈဢူၵ်းၸိူၵ်ႈၸႂ်ၼၼ်ႉ ႁဝ်းၶႂ်ႈမၼ်းၵိုမ်း။ ၵူၺ်းၵႃႈ ပေႃးပဵၼ်မဵဝ်းတီႈဢၼ်ပေႃးၶႂ်ႈၸိူၵ်ႈဢူၵ်းၸိူၵ်ႈၸႂ် တီႈမၼ်းပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ် လွင်ႈတၢင်းဢၼ်ဢမ်ႇသိူဝ်း လွင်ႈတၢင်းဢၼ် ဢမ်ႇမူၼ်ႈၸေႃႇၼၼ်ႉၼႆႉ ႁဝ်းၶႂ်ႈမၼ်းလူႉဝႆးဝႆး ဢမ်ႇၶႂ်ႈမၼ်းယူႇ။ ၵွပ်ႈပိူဝ်ႈၼၼ်လႄႈ တီႈတႄႉမၼ်းပဵၼ်သၽႃႇဝၶွင်မၼ်း မၼ်းတိုၼ်းမီးလွင်ႈတၢင်း ဢမ်ႇမၼ်ႈၵိုမ်းယူႇယဝ်ႉ။ လွင်ႈလီလႄႈသင် လွင်ႈႁၢႆႉလႄႈသင် လွင်ႈဢၼ်လႆႈၶူဝ်ယူႇၼၼ်ႉလႄႈသင် လွင်ႈဢၼ်လႆႈႁႆႈယူႇၼၼ်ႉလႄႈသင် မၼ်းတိုၼ်းဢမ်ႇမၼ်ႈၵိုမ်းယူႇယဝ်ႉ။ ပေႃးမိူဝ်ႈလႂ်လႄႈ ႁဝ်းၵႂႃႇယိပ်းယပ်းၵပ်းမၼ်း ၵႂႃႇၸီႉၵႂႃႇသင်ႇ ၶႂ်ႈၵႂႃႇပဵၼ်ၸဝ်ႈပဵၼ်ၶွင်မၼ်း ၶႂ်ႈဢဝ်မႃးပဵၼ်ၶွင်ႁဝ်းၼႆၼႃႇ ၼၼ်ႉၼႃႇ မၼ်းၸင်ႇလႆႈဝႃႈ တုၵ်ႉၶၼႆႉ မၼ်းပေႃႇၶိုၼ်ႈ ပေႃႇၶိုၼ်ႈ မၢင်ၽဝ်ႇၵေႃႈ မၢင်ပွၵ်ႈၵေႃႈ ဢၢပ်ႈမိူၼ်ၼင်ႇ မၼ်ႈၵိုမ်းဝႆႉယူႇ။ မၢင်ပွၵ်ႈၼႆႉၵေႃႈ ဢၢပ်ႈမၼ်ႈၵိုမ်းယူႇၸိူင်ႉၼႆ။ ၵူၺ်းၵႃႈ ဢၼ်ဢမ်ႇမၼ်ႈၵိုမ်းၼႆႉ ႁဝ်းလိုမ်းပႅတ်ႈ၊ ႁဝ်းထၢင်ႇဝႃႈ မၼ်းမၼ်ႈၵိုမ်းဝႆႉယူႇတိၵ်းတိၵ်း။ ၸိူဝ်းတီႈမၼ်းပေႃးသုတ်းသဵင်ႈၵႂႃႇယဝ်ႉ မၼ်းပဵၼ်လွင်ႈဢတိတ်ႈၵႃႇလ ပူၼ်ႉမႃးယဝ်ႉၼႆ ႁဝ်းၵေႃႈယင်း ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ တႃႇတေဢဝ်ပွၵ်ႈၶိုၼ်းမႃး ႁႂ်ႈမၼ်းမိူၼ်ၵဝ်ႇၼၼ်ႉ။ ဢၼ်ၼႆႉ ဝူၼ်ႉတူၺ်းလီ။ လွင်ႈတၢင်းလင်ပူၼ်ႉမႃးၼႆႉ တီႈတႄႉမၼ်းပေႃးသုတ်းသဵင်ႈ ႁၢႆၵႂႃႇယဝ်ႉ။ ႁဝ်းယင်းလူဝ်ႇ ႁဝ်းသမ်ႉႁႃလွၵ်းလၢႆးတႃႇတေ ဢဝ်မၼ်းမႃးမိူၼ်ၼင်ႇ ဢၼ်ႁဝ်းၶႂ်ႈမၼ်းပဵၼ်ၼၼ်ႉၶႃႈ။ တီႈတႄႉမၼ်းပေႃးသုတ်းၵႂႃႇယဝ်ႉၼႃႇ။ ၵႂၢမ်းဢၼ်ယၢၵ်ႇၶႂ်ႈ ၶႂ်ႈပဵၼ် ၶႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉၼၼ်ႉ မၼ်းပဵၼ်ထမ်ႇမတႃႇ တီႈၸႂ်ၵိလေႇသႃႇ ၵႂႃႇဢဝ်ပဵၼ်ၸဝ်ႈပဵၼ်ၶွင်မၼ်းၼၼ်ႉ။ ၼၼ်ႉၼႃႇ ၵွပ်ႈပိူဝ်ႈမၼ်းဢမ်ႇႁူႉၼႆ ပဵၼ်မႃး။ ပေႃးႁူႉယူႇဝႃႈ မၼ်းဢမ်ႇမၼ်ႈၵိုမ်းၼႆၵေႃႈ မၼ်းၵေႃႈတေဢမ်ႇတုၵ်ႉၶၼၼ်ႉၼႃႇ။ ၸွင်ႇဝႃႈ ပေႃးပွင်ႇၸႅင်ႈလႅင်းသႂ် ႁၼ်သၽႃႇဝ တီႈဢၼ်မၼ်းပဵၼ်လူႉလႄႈ မၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းၸၢင်ႈႁဵတ်းႁႂ်ႈႁဝ်းမီးလွင်ႈတၢင်း ဢၼ်ႁဝ်းယၢမ်ႈႁၼ်ၽိတ်းဝႆႉသေႇသေႇၼၼ်ႉ ႁဝ်းတေႁၼ်ဢၼ်မၢၼ်ႇမႅၼ်ႈၸိုဝ်ႈသႂ်မႃး။ ပေႃးႁဝ်းပွင်ႇၸႅင်ႈလႅင်းသႂ်ၼႆၵူၺ်းၵေႃႈ ၸႂ်ႈဝႃႈ လူဝ်ႇသိုပ်ႇၵႂႃႇတၢင်းၼႃႈတိူဝ်ႉၵွၼ်ႇ ပိူဝ်ႈဝႃႈမၼ်းပဵၼ်ပိုၼ်ႉထၢၼ် ပဵၼ်သဵၼ်ႈတၢင်းတႃႇတေသိုပ်ႇယၢင်ႈၵႂႃႇပဵၼ်ဝိပသ်သၼႃႇၼင်ႇၵဝ်ႇ။ ၵူၺ်းၵႃႈ မၼ်းပႆႇထိုင်ၸိၵ်းထိုင်ၸွမ် ထိုင်လွၼ်ႉထိုင်ၵႅၼ်ႇမၼ်းတိူဝ်ႉ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းႁၼ်ဢၼိၸ်ႉၸ ႁၼ်ဢၼ်မၼ်ႈၵိုမ်းၼႆၼႆႉ မၼ်းတေၸၢင်ႈႁဵတ်းႁႂ်ႈႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈမႃး။ ပေႃးႁဝ်းယင်းတိုၵ်ႉယုမ်ႇယမ်ဝႃႈ မၼ်းမၼ်ႈၵိုမ်းယူႇၼႆၼႆႉ လွင်ႈတၢင်းႁၼ်ၽိတ်းႁဝ်းၼႆႉ တိုၼ်းမီးဝႆႉသေႇသေႇ။ ဢမ်ႇဝႃႈပဵၼ်မဵဝ်းႁိုဝ်ၵေႃႈယဝ်ႉ ပဵၼ်ၽီပဵၼ်သၢင် ပဵၼ်ၵူၼ်းမဵဝ်းႁိုဝ်ၼႆၵေႃႈ မၼ်းမီးလွင်ႈတၢင်းႁၼ်ၽိတ်းဝႆႉယူႇ ဝႆႉသေႇသေႇယဝ်ႉ ႁွင်ႉဢဝိၸ်ႉၸႃႇၼၼ်ႉၼႃႇ။ လွင်ႈတၢင်းႁၼ်ၽိတ်း ၸင်ႇတေလႆႈမႃးသင်ႇၶႃႇရ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ၸင်ႇတေလႆႈမႃးသင်ႇၶႃႇရ လႅၵ်ႈလၢႆႈၽဝ။ ယၢမ်ႈၵိူတ်ႇပဵၼ်သင် ယၢမ်ႈၵိူတ်ႇပဵၼ်ၽီပဵၼ်သၢင် သမ်ႉပွၵ်ႈၶိုၼ်းမႃးပဵၼ်ၵူၼ်း၊ ယၢမ်ႈၵိူတ်ႇပဵၼ်ၵူၼ်း သမ်ႉလူင်းၵႂႃႇတၢင်းတႂ်ႈ၊ ယၢမ်ႈလုၵ်ႉတီႈတႂ်ႈ ၶိုၼ်ႈမႃးတၢင်းၼိူဝ်၊ ပဵၼ်ပုၼ်ႈလႅၵ်ႈလၢႆႈၶၢႆႉၵႂႃႇ ၶႂ်ႈပဵၼ်သင်ၵေႃႈ ပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ ပေႃးၵုသူဝ်ႇသဵင်ႈဢႃႉ တူၵ်းလူင်းဢႃႉ တူၵ်းလူင်းတၢင်းတႂ်ႈဢႃႉ။ ပေႃးဢၵုသူဝ်ႇ သဵင်ႈဢၵုသူဝ်ႇ သမ်ႉၽုတ်းမႃးၼိုင်ႈဢိတ်းၼိုင်ႈဢိတ်းၼႆႉ မၼ်းၶိုၼ်ႈမႃးတၢင်းၼိူဝ်ဢႃႉ။ ႁဵတ်းၸိူင်ႉၼႆယူႇတိၵ်းတိၵ်းၼႆၼႃႇ။ ပိုင်ႈဢိင်လိူဝ်သေ ၵၢမ်ႇလီ ၵၢမ်ႇႁၢႆႉ ၵၢမ်ႇဢမ်ႇလီဢမ်ႇႁၢႆႉ၊ ပိုင်ႈဢိင်လိူဝ်သေ ၵၢမ်ႇၶၢဝ်၊ ပိုင်ႈဢိင်လိူဝ်သေ ၵၢမ်ႇလမ်၊ ပိုင်ႈဢိင်လိူဝ်သေ ၵၢမ်ႇဢမ်ႇၶၢဝ်ဢမ်ႇလမ်။ မၼ်းပဵၼ်ၸိူင်ႉၼႆယူႇတိၵ်းတိၵ်းၼႆ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းယုမ်ႇၽိတ်းဝႆႉဝႃႈ မၼ်းမၼ်ႈမၼ်းၵိုမ်းဢိူဝ်ႈၼႆ။ ပေႃးႁဝ်းယင်းမိူၼ်ႁဝ်းၵႂႃႇပဵၼ်ၶုၼ်ၽီၼၢင်းၽီ ႁဝ်းၵႂႃႇပဵၼ်ၶုၼ်ၽီၶုၼ်သၢင်ၸိူဝ်းၼၼ်ႉၼႃႇ ႁဝ်းၵေႃႈယင်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ႁဝ်းၼႆႉတေပဵၼ်သၢင်ယူႇ တေဢမ်ႇမေႃတၢႆႁႂ်ႈပေႃးဢဝ်ဢႃႈ။ ၵွပ်ႈပိူဝ်ႈဢသၢၵ်ႈမၼ်းယၢဝ်းပူၼ်ႉတီႈၼႃႇလႄႈ မၼ်းၵေႃႈထၢင်ႇဝႃႈ မၼ်းတေဢမ်ႇမေႃတၢႆဢႃႈ။ ပေႃးယူႇမိူင်းၽီၼႆႉ မၼ်းၼၢၼ်းတၢႆ၊ ၵူၺ်းဝႃႈ ပေႃးယူႇမိူင်းသၢင်ၼႆႉ ဢသၢၵ်ႈယၢဝ်း ၵူၺ်းၵႃႈ ၵေႃႈသမ်ႉတေတၢႆၼင်ႇၵဝ်ႇ။ ၼၢၼ်းတၢႆၵေႃႈ တေႁူႉဝႃႈတၢႆယူႇ၊ ဢသၢၵ်ႈယၢဝ်းၵေႃႈ ႁူႉဝႃႈတေတၢႆယူႇ။ မိူဝ်ႈမၼ်းဢသၢၵ်ႈယၢဝ်းယူႇ၊ မိူဝ်ႈမၼ်းၼၢၼ်းတၢႆယူႇၼၼ်ႉၼႆႉ မၼ်းလိုမ်းႁၢင်ႈလိုမ်းတူဝ် ထၢင်ႇတေဢမ်ႇတၢႆပွၵ်ႈ။ မၼ်းထၢင်ႇဝႃႈ မၼ်းၵိုမ်းဝႆႉသေႇသေႇ ဢၼ်သုၶၼႃႇ။ တွၼ်ႈၼၼ်ႉ မိူၼ်ၼင်ႇ တိဝိရယသေႇ ယူႇၼႂ်းၶၢဝ်းတၢင်း 84,000 ၵမ်ႇၽႃႇ မၼ်းတဵတ်ႇယဵၼ်ဝႆႉ ႁွင်ႉဝႃႈ ၼိပ်ႉပၢၼ်ႇလေႃးၵၼႃႇ၊ ဢမ်ႇၸႂ်ႈပဵၼ် ၼိပ်ႉပၢၼ်ႇလေႃးၵုတ်ႉတရႃႇ။ ပေႃးဝၢႆးသေ 84,000 ၵမ်ႇၽႃႇ သုတ်းသဵင်ႈယဝ်ႉၼႆႁႃႉ တေတူၵ်းၶိုၼ်ႈမႃးၶိုၼ်းဢႃႈ။ မိူဝ်ႈမၼ်းတေတူၵ်းမႃးၼၼ်ႉ ၸႂ်ၵုသူဝ်ႇမၼ်းတေၵိူတ်ႇၶိုၼ်ႈႁႃႉ၊ ဢမ်ႇၼၼ်ၵေႃႈ ၸႂ်ဢၵုသူဝ်ႇမၼ်းတေပေႃႇၵိူတ်ႇၶိုၼ်ႈမႃးႁႃႉၼႆ။ ပေႃးဝႃႈ ၸႂ်ၵုသူဝ်ႇ ၽုတ်းပေႃႇမႃးၼႆၵေႃႈ ၶိုၼ်းမႃးၵိူတ်ႇပဵၼ်ၵူၼ်း။ ပေႃးဝႃႈ ယူႇယူႇ ၸႂ်ဢၵုသူဝ်ႇၼႆႉ ႁႂ်ႈၽုတ်းပေႃႇမႃးၼႆႉ ႁႂ်ႈၵႂႃႇတူၵ်းဢပႄႇသီႇၽုမ်ႇၼႆႉ တၢႆပဵၼ်သၢင် ယင်းမႃးပဵၼ်မူၵေႃႈမီးလူး။ ၼႆႉ မိူၼ်ဢူၺ်းၵေႃႉၽြႃးပဵၼ်ၸဝ်ႈႁဝ်း ၼၼ်ႉၼႃႇ ၼိပ်ႉပၢၼ်ႇၼႆႉ သမ်ႉမႃးတေဢမ်ႇလႆႈၵိူတ်ႇၼႆႉ ၵဝ်ဢမ်ႇပေႃးၶႂ်ႈၽွမ်ႉၼႆ။ ၵဝ်ၽိုၵ်းတႃႇတေပဵၼ်သၢင်လႄႈ ဢသၢၵ်ႈယၢဝ်းၵေႃႈယဝ်ႉဢႃႈ၊ တႃႇမၼ်းလႆႈယူႇမူၼ်ႈယူႇပျေႃႇဢႃႈ။ ဢၼ်ၼႆႉမၼ်းပဵၼ်လွင်ႈတၢင်းႁၼ်ၽိတ်းပိူင်ၼိုင်ႈ။ မၼ်းၸင်ႇတေၵျၢင်ႉတိုဝ်းၵမ်တြႃးလႄႈ လႆႈၶိုၼ်ႈၵႂႃႇပဵၼ်သၢင်ဢႃႈ။ ဢၼ်ၼႆႉ ၶဝ်ဢမ်ႇလႆႈထူပ်းလႆႈၺႃးၵၼ်ၼႆႉ ႁိုင်ၼႃႇဝႃႈ။ လၢႆမိုၼ်ႇၵမ်ႇၽႃႇမၼ်းဝႃႈ။ ထိုင်တီႈလႆႈမႃးထူပ်းၺႃးယဝ်ႉၼႆ ၽြႃးပဵၼ်ၸဝ်ႈၸင်ႇတေယုမ်ႉ။ ပေႃးဝႃႈယုမ်ႉယဝ်ႉ မီးလွင်ႈတၢင်းၸင်ႇတေယုမ်ႉၼႃႇၵေႃႈ ၵႂႃႇႁၼ်မူလႆႈယုမ်ႉ။ ၸဝ်ႈဢႃႇၼၼ်ႇတႃႇ ၸင်ႇလႆႈထၢမ်ဝႃႈ ဝႆႈသႃထိုင် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၶႃႈ၊ ၸဝ်ႈႁဝ်းမီးလွင်ႈတၢင်းသင် မီးယုမ်ႉၶႃႈ။ မူၼႆႉ ၸွင်ႇႁၼ်ၼႆႉ၊ ႁၼ်ဢေႃႈၼႆႉ။ ၵဝ်ၵပ်းမၼ်းၼႆႉ ယၢမ်ႈပဵၼ်ဢူၺ်းၵေႃႉၵၼ်ၼေႃႈ ၼႆဝႃႈ။ မိူဝ်ႈၽြႃးပဵၼ်ၸဝ်ႈ ပွင်ႉၵိူတ်ႇၶိုၼ်ႈမႃးၼၼ်ႉၼႆႉ ႁဝ်းလႆႈပဵၼ်ဢူၺ်းၵေႃႉၵၼ်ၼႃႇ။ ၵဝ်သမ်ႉသူးတွင်းမုင်ႈမွင်း ၶႂ်ႈပဵၼ်ၽြႃး တႃႇတေသွတ်ႇဢဝ်ဝေႇၼေႇယသတ်ႉတဝႃႇၼၼ်ႉ ပူၼ်ႉလွင်ႈတၢင်းတုၵ်ႉၶ ထိုင်ၼိပ်ႉပၢၼ်ႇတီႈၵတ်းယဵၼ်။ ၵူၺ်းၵႃႈ မၼ်းၼႆႉသမ်ႉဢမ်ႇၶႂ်ႈလႆႈၼိပ်ႉပၢၼ်ႇ။ ပေႃးဢသၢၵ်ႈယၢဝ်းယူႇႁိုင်ၼႆၵေႃႈယဝ်ႉဢႃႈ ၼိပ်ႉပၢၼ်ႇၼႆႉ ဢမ်ႇၶႂ်ႈမိူဝ်း၊ ပေႃးဝႃႈမၼ်းမႃးၵိူတ်ႇၶိုၼ်းၼႆ မၼ်းတေပျေႃႇသင်။ ၵွပ်ႈပိူဝ်ႈမၼ်းမီးလွင်ႈတၢင်းယုမ်ႇၽိတ်းဝႆႉၼႆလႄႈ မၼ်းၵေႃႈၵျၢင်ႉတိုဝ်းၵမ်ၼႆႉ ၵႂႃႇပဵၼ်သၢင်တႄႉ။ ၵေႃႈၼႆ ထိုင်ဢႃႇယုဢသၢၵ်ႈသၢႆၸႂ်သၢင်မၼ်း သုတ်းၵႂႃႇလၢႆမိုၼ်ႇၵမ်ႇၽႃႇယဝ်ႉၼႆ မိူဝ်ႈလဵဝ်မၼ်းမႃးၵိူတ်ႇပဵၼ်မူၼႆႉ ၽြႃးပဵၼ်ၸဝ်ႈယုမ်ႉ ၸင်ႇဝႃႈ ပေႃးဢမ်ႇပႆႇပိၵ်ႉၵတေႇ သီႇၽုမ်ႇၼိ ပေႃးဢမ်ႇပႆႇပဵၼ်သဵၼ်ႈတၢင်းဢရိယႃႇၼၼ်ႉ ဢသၢၵ်ႈယူႇထိုင် 84,000 ၵမ်ႇၽႃႇၼၼ်ႉ ထိုင်တီႈသုတ်းသဵင်ႈၵွၼ်ႇၼႆ သမ်ႉတူၵ်းမႃးပဵၼ်သတ်းတိရိတ်ႉသၢၼ်ႇၼင်ႇၵဝ်ႇ။ ၸင်ႇဝႃႈ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈ ပေႃးႁဝ်းထၢင်ႇယႂ်ႇၼႂ်းလူၵ်ႈလေႃးၵ ၶႂ်ႈပဵၼ်ၽီပဵၼ်သၢင် ၶႂ်ႈပဵၼ်ၵူၼ်းလီၽီမႅၼ်ႈယူႇၼႆၼႆႉ တႃႇတေလႆႈမႃးထူပ်းၺႃး သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၼႆႉမၼ်းပဵၼ်လွင်ႈဢၼ်ယၢပ်ႇဢၼ်ယဵၼ်းတႄႉတႄႉ။ ယၢပ်ႇဢၼ်မဵဝ်းတီႈယၢပ်ႇၼႃႇလိူဝ်ပိူၼ်ႈၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉၼႃႇ မၼ်းမီးလၢႆၸိူဝ်ႉလၢႆလွင်ႈလၢႆပိူင်လူး။ တႃႇတေၵိူတ်ႇၶိုၼ်းပဵၼ်ၵူၼ်းၼႃႇ ပဵၼ်ၵူၼ်းယဝ်ႉၼႆ တႃႇတေလႆႈမႃးထူပ်းၺႃးသႃႇသၼႃႇပုတ်ႉထ လႆႈမႃးထူပ်းၺႃးၽြႃးပဵၼ်ၸဝ်ႈ တႃႇတေလႆႈၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ဢၼ်ၼႆႉၵေႃႈပဵၼ်ဢၼ်ယၢပ်ႇ။ ၶဝ်ႈမႃးၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈယဝ်ႉၼႆ တႃႇတေလႆႈမႃးထွမ်ႇငိၼ်းတြႃးသဵတ်ႈၸႃႇၼႆႉၵေႃႈယၢပ်ႇ။ ထွမ်ႇၺႃးတြႃးသဵတ်ႈၸႃႇယဝ်ႉၼႆ တႃႇတေလႆႈမီးၸႂ်ယုမ်ႇယမ်သတ်ႉထႃႇၼႆႉၵေႃႈယၢပ်ႇ။ မီးၸႂ်ယုမ်ႇယမ်သတ်ႉထႃႇယဝ်ႉၼႆ တႃႇတေလႆႈမီးလွင်ႈတၢင်းၶတ်းၸႂ်လႄႈ ၵျၢင်ႉတိုဝ်းၵမ်ၵႂႃႇ လွင်ႈတၢင်းၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ပဵၼ်ဢၼ်ယၢပ်ႇဝႃႈ။ ၼႂ်းႁႃႈပိူင်ႁႃႈၼႆႉ ႁဝ်းဝႃႈ ပၼ်ႇၸတုလၽ ပဵၼ်မဵဝ်းဢၼ်လႆႈယၢပ်ႇၼႃႇ။ ပိူင်တႅၵ်ႈမၼ်းပဵၼ်ႁိုဝ်ဝႃႈ ဢဝ်ၶဵမ်မၢၵ်ႈၼိုင်ႈၼႆႉ ပၵ်းယူႇၼႂ်းမိူင်းၶူင်းၵၢင်ႁဝ်းဝႃႈ၊ ၶဵမ်မၢၵ်ႈၼိုင်ႈသမ်ႉ ပၵ်းၶိုၼ်ႈယူႇတီႈမိူင်းသၢင်ဝႃႈ။ မၢၵ်ႇႁိၼ်ၼႆႉ တၢင်းပတ်ႉလႄႇမၼ်းၼႆႉ မီးယူႇ 100 ယူႇၸၼႃႇဝႃႈ။ ဢဝ်ဝိုတ်ႉလူင်းမႃးၼႆႉ ၼႂ်းၶၢဝ်းတၢင်း 3 လိူၼ်ဝႃႈ၊ လုၵ်ႉဢဝ်တီႈမိူင်းသၢင်ၶိုၼ်ႈမႃးၼႆႉ ၸင်ႇတေမႃးႁွတ်ႈမိူင်းၶူင်းၵၢင်ႁဝ်းၼႆႉ ၽတ်ႉတူင်ႉၵႂႃႇတၢင်းလႂ် လူင်းမႃးသိုဝ်ႈသႅတ်ႈၼၼ်ႉ တၢင်းသုင်မၼ်းၼၼ်ႉ ပိူင်တႅၵ်ႈမၼ်းသမ်ႉ ဢဝ်ၶဵမ်ၼႆႉ ပၵ်းဝႆႉတီႈၽႅၼ်ႇလိၼ်မိူင်းဝႃႈ ဢမ်ႇၸႂ်ႈမၢၵ်ႇႁိၼ်တိူဝ်ႉ။ ယဝ်ႉၵေႃႈ ဢဝ်ၶဵမ်ဝႆႉတီႈမိူင်းသၢင်ၼႆႉ ဝိုတ်ႉလူင်းမႃးၼႆႉ မၢင်ပွၵ်ႈၼႆႉ ၸင်ႇယင်းၸင်ႇမႃးထီႉ မႃးတိူဝ်ႉၺႃးၵၼ်ဝႃႈ။ ယၢပ်ႇဢမ်ႇယၢပ်ႇၼၼ်ႉၼႃႇ။ ဢၼ်ၼႆႉ ယင်းၸင်ႇမေႃတိူဝ်ႉၺႃးၵၼ်ဝႃႈ။ ၵူၺ်းၵႃႈ ဢၼ်တႃႇတေလႆႈမႃးထူပ်းၺႃး ပၼ်ႇၸတုလၽ ၼႆႉမၼ်းယၢပ်ႇၼႃႇ လိူဝ်သေဢၼ်ၶဵမ်ၼႆႉၵွၼ်ႇဝႃႈ။ ၶဵမ်ၼႆႉ ယင်းသင်ႇထုၵ်ႇ ယင်းၸင်ႇမႃးထီႉၺႃးၵၼ်ဝႃႈ။ မၼ်းပဵၼ်လႆႈယၢပ်ႇၼႃႇၼၼ်ႉၼႃႇ။ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းယဝ်ႉ လႆႈမႃးထူပ်းၺႃးသႃႇသၼႃႇပုတ်ႉထယဝ်ႉ ပေႃးဢတ်ႉထၵထႃႇဝႃႈတႄႉ တႃႇတေၵိူတ်ႇမႃးပဵၼ်ပုတ်ႉထၼႆႉ မၼ်းယၢပ်ႇၼႃႇ။ ၵိူတ်ႇမႃးပဵၼ်ပုတ်ႉထ ၵိူတ်ႇမႃးပဵၼ်ပုတ်ႉထယဝ်ႉၼႆ သမ်ႉတေလႆႈမႃးၵိူတ်ႇၶိုၼ်းပဵၼ်ၵူၼ်း၊ ၵိူတ်ႇၶိုၼ်းမႃးပဵၼ်ၵူၼ်းယဝ်ႉ သမ်ႉတေလႆႈမႃးထွမ်ႇၺႃးတြႃးသဵတ်ႈၸႃႇ ယုမ်ႇယမ်သတ်ႉထႃႇ ၶဝ်ႈမႃးၼႂ်းသႃႇသၼႃႇ သမ်ႉလႆႈမႃးထွမ်ႇမႃးယိၼ်းၼႆႉ လႆႈမႃးၵျၢင်ႉတိုဝ်းၵမ်တႄႉၼႆႉ ပဵၼ်ယၢပ်ႇ။ ၼႆႉ ၽြႃးပဵၼ်ၸဝ်ႈဝႃႈ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉယၢပ်ႇ၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပိုင်ႈဢိင်လိူဝ်သေၵူၼ်းၼႆႉ ၸင်ႇလႆႈပဵၼ်ပုတ်ႉထလူး။ ၽြႃးပဵၼ်ၸဝ်ႈၼႆႉ တႃႇတေဝႃႈၵိူတ်ႇပဵၼ်ၵူၼ်းၼႆႉယၢပ်ႇၼႆႉၼႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ပုတ်ႉထ၊ ၵွပ်ႈပိူဝ်ႈပိုင်ႈဢိင်လိူဝ်သေပဵၼ်ၵူၼ်းၼႃႇ ၸင်ႇလႆႈပဵၼ်ပုတ်ႉထ။ ဢမ်ႇပႆႇမီးတီႈလႂ်တိူဝ်ႉလူး ဢၼ်ဝႃႈၽြႃးပဵၼ်ၸဝ်ႈၼႆႉ ပဵၼ်ၽီ ပဵၼ်ၶုၼ်ၽီၶုၼ်သၢင်ၼႆႉ ပဵၼ်သတ်းတိရိတ်ႉသၢၼ်ႇၼႆႉ ပိူၼ်ႈဝႃႈ ၽြႃးပဵၼ်ၸဝ်ႈသူလႂ်ၵေႃႈ ပဵၼ်ၵူၼ်းမူတ်းဢႃႈ။ လႆႈမႃးၵိူတ်ႇၼႂ်းမိူင်းၶူင်းၵၢင်ၼႆႉ သဵင်ႈသဵင်ႈဢႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ၵေႃႈဢၼ်ၼႆႉ ၽြႃးပဵၼ်ၸဝ်ႈဝႃႈတႄႉၵေႃႈ ၵိူတ်ႇပဵၼ်ၵူၼ်းၼႆႉ ယၢပ်ႇလိူဝ်ပိူၼ်ႈၼႃႇ။ ၵိူတ်ႇပဵၼ်ၵူၼ်းၼႆႉ မၼ်းၸင်ႇတေၵျၢင်ႉတိုဝ်းၵမ်လႆႈလူး တြႃးၼႆႉ။ သွင်မႃး တႃႇတေပဵၼ်ၽြႃးၼႆႉ ယၢပ်ႇဢႃႈ။ သွင် သၢမ် တႃႇတေလႆႈထွမ်ႇလႆႈယိၼ်း တြႃးသဵတ်ႈၸၢၼ်ႇဝႃႈၼႆၵေႃႈ ပဵၼ်ဢၼ်ယၢပ်ႇဢေႃႈ။ ထွမ်ႇလႆႈယိၼ်းယဝ်ႉၼႆ တႃႇတေသမ်ႉမီးၸႂ်ယုမ်ႇယမ်ၼႆၵေႃႈ သမ်ႉပဵၼ်ဢၼ်ယၢပ်ႇၼင်ႇၵဝ်ႇ။ မီးၸႂ်ယုမ်ႇယမ်ယဝ်ႉ တႃႇတေမီးလွင်ႈတၢင်းၶတ်းၸႂ်လႄႈ ႁဵတ်းႁဵတ်းႁတ်းႁတ်းႁၢၼ်ႁၢၼ်လႄႈ ၵျၢင်ႉတိုဝ်းၵမ်ၵႂႃႇတေႃႇၸူဝ်ႈသုတ်းပၢၼ်ၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၼႆႉ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ယၢပ်ႇဢၼ်ႁႃႈယၢပ်ႇၼၼ်ႉ မိူၼ်ႁဝ်းဝႃႈၼႆႉၵေႃႈ ၵိူတ်ႇၶိုၼ်ႈမႃးပဵၼ်ၵူၼ်းယဝ်ႉလူး ယၢပ်ႇယဝ်ႉၼႃႇ။ ႁူလီတႃလီ ဢင်ႇၵႃႇလၵ်ႉၶၼႃႇ တဵမ်ထူၼ်ႈၵၼ်ယူႇၵူႈၵေႃႉၵေႃႉ။ သမ်ႉလႆႈမႃးထူပ်းၺႃးသႃႇသၼႃႇပုတ်ႉထ လႆႈမႃးထူပ်းပုတ်ႉထၽြႃးပဵၼ်ၸဝ်ႈ။ ဢမ်ႇၸႂ်ႈဝႃႈ ပုတ်ႉထၽြႃးပဵၼ်ၸဝ်ႈၼႆႉ တူဝ်မၼ်းၸဝ်ႈယူႇလႄႈဝႃႈ ၵွႆးဝႃႈထူပ်း ဢမ်ႇၸႂ်ႈ။ မိူၼ်ၼင်ႇယင်းတိုၵ်ႉမီးၵႂၢမ်းသင်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈႁဝ်းယူႇၼႆႉ ပွင်ႇဝႃႈႁဝ်းထူပ်းဢေႃႈ။ ယင်းတိုၵ်ႉမီးယူႇၼႃႇ ၵႂၢမ်းသင်ႇၵႂၢမ်းသွၼ်။ ၵူၺ်းၵႃႈ ပေႃးပဵၼ်ၽြႃးပဵၼ်ၸဝ်ႈၼႆႉ ပရမတ်ႉထတႄႉတႄႉၼႆႉ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ပဵၼ်ၽြႃးပဵၼ်ၸဝ်ႈ သူႇတီႈသၢမ်ဢႃႈ။ သူႇတီႈၼိုင်ႈတီႈသွင်ၼႆႉ ဢမ်ႇထူပ်းဢဝ်။ သူႇတီႈၼိုင်ႈၼႆႉ ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ သူႇတီႈသွင်ၼႆႉ ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ ဢမ်ႇထူပ်းဢဝ်ဢႃႈ။ ၵမ်းၼႆႉ ႁဝ်းလႆႈမႃးထူပ်းၺႃး သူႇတီႈသၢမ်ဢႃႈ။ သူႇတီႈသၢမ်ၼႆႉ ပဵၼ်သင်လႃႇ၊ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉ ပွင်ႇဝႃႈသင်လႃႇ၊ ဢၼတ်ႉတ။ ထမ်ႇမၼႆႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၼႆႉ ပေႃးႁဝ်းလႆႈယိၼ်းတီႈလႂ်ၵေႃႈ ပွင်ႇဝႃႈ ၽြႃးပဵၼ်ၸဝ်ႈ ယင်းတိုၵ်ႉမီးယူႇ ၸွမ်းႁဝ်း ၵူႈတီႈၵူႈတၢင်း။ ထမ်ႇမ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၵႄႇၵႄႇ။ ပေႃးတေဢဝ်မၼ်းၽႄႈတိုၼ်းတိုၼ်း ဢၼ်ဝႃႈၼၼ်ႉ ဢၽိထမ်ႇမ 42,000၊ သုတၼ်ႇတႃႇ 21,000၊ ဝိၼယ 21,000၊ ႁုပ်ႈၸုႁူဝ်ယဝ်ႉ မီးယူႇ 84,000 ၼႆႉ ပဵၼ်ဢၼတ်ႉတသဵင်ႈသဵင်ႈ။ ႁွင်ႉဝႃႈ ထမ်ႇမၼႃႇ ထႃႇတုၼႆႉၼႃႇ။ ထႃႇတုၼႆႉ ပဵၼ်သင်လႃႇ၊ ထၢတ်ႈတေႃႇ။ မၼ်းၵေႃႈ ၸႅၵ်ႇၽႄဝႆႉ သွင်ပိူင်ၼင်ႇၵဝ်ႇ။ သမ်ႇမႃႇ ထမ်ႇမၼႆႉၵေႃႈ ၸႅၵ်ႇဝႆႉပဵၼ်သွင်ပိူင်ၼင်ႇၵဝ်ႇ။ ထမ်ႇမၼႂ်းလိၵ်ႈၼႂ်းလၢႆးလႄႈ ထမ်ႇမတီႈဢၼ်လႆႈၵျၢင်ႉလႆႈတိုဝ်းၵမ် မီးသွင်ပိူင်ဢႃႈ။ ထမ်ႇမပိၺၢပ်ႈလႄႈ ထမ်ႇမပရမတ်ႉဢႃႈ။ ထမ်ႇမပိၺၢပ်ႈၼႆႉ မၼ်းၵေႃႈဝႃႈၸွမ်း ဢၽိထမ်ႇမ သုတၼ်ႇတႃႇ ဝိၼႆး မၼ်းၸႅၵ်ႇၽႄဝႆႉပဵၼ်လၢႆၵွင် ပဵၼ်လၢႆၸၢမ်းၼႆၵေႃႈ မၼ်းၸႅၵ်ႇၽႄဝႆႉ ပဵၼ်ၶတ်းပဵၼ်တွၼ်ႈ ၼႃႈသင် မၢႆတိၵႃႈႁိုဝ် ဢၼ်ၼႆႉႁွင်ႉဝႃႈ ထမ်ႇမၼႂ်းပရိယတ်ႉ ၼႂ်းပိတၵၢတ်ႈ ၼႂ်းပပ်ႉ ၼႂ်းလိၵ်ႈ ၼႂ်းလၢႆး။ ပေႃးဢဝ်ၼႂ်းထမ်ႇမ ၼႂ်းပရမတ်ႉဝႃႈတႄႉတႄႉၼႆႉ ပဵၼ်ဢၼတ်ႉတၼၼ်ႉၼႃႇ။ ၼႆႉ ပေႃးႁဝ်းလႆႈထွမ်ႇလႆႈယိၼ်း ဢၼတ်ႉတတီႈလႂ်ၵေႃႈ ပွင်ႇဝႃႈ ထမ်းမီးတီႈၼၼ်ႈၼႃႇ။ ထႃႇတုၼႆႉၼႃႇ ဢၼ်ၼိုင်ႈဢၼ်လဵဝ်ၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ တေလႆႈမီးထႃႇတုဢႃႈ။ ထႃႇတုၼႆႉ ပွင်ႇဝႃႈ ထၢတ်ႈတေႃႇဢႃႈ။ ပေႃးဢဝ်ပိင်ႇၺၢပ်ႈဝႃႈ မီးသွင်ပိူင်ၼင်ႇၵဝ်ႇ။ မိူၼ်ၼင်ႇ ၶုၼ်ႁေႃၶမ်း မသေႃးၵထမ်ႇမရႃႇၸႃႇ ၸႅၵ်ႇၽႄ ထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ 84,000၊ ၸႅၵ်ႇၽႄၵႂႃႇ တၢင်းဢွၵ်ႇ တၢင်းတူၵ်း တၢင်းႁွင်ႇ တၢင်းၸၢၼ်း ဢဝ်ၸဝ်ႈသင်ႇၶႃႇရႁၢၼ်း တီႈပဵၼ်ၸဝ်ႈရႁၢၼ်းတႃႇၶဝ် ဢဝ်မႃးၽူၺ်ၽႄႈသႃႇသၼႃႇ။ ပေႃးမိူင်းႁဝ်းၵေႃႈ လုၵ်ႉတီႈမိူင်းသုဝၼ်ႇၼၽုမ်ႇမိ။ သုဝၼ်ႇၼၽုမ်ႇမိၼႆႉ လုၵ်ႉတီႈလႂ်မႃးၼႆႉ လုၵ်ႉတီႈမိူင်းပႃႇၵၢၼ်ႇမႃး၊ လုၵ်ႉတီႈမိူင်းပႃႇၵၢၼ်ႇမႃး တေႃႇထိုင် ႁွတ်ႈထိုင်မိူင်းတႆး မိူင်းထႆး မိူင်းသင်ၼၼ်ႉၼႆႉ တွင်ႈထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ မီးယူႇၵူႈတီႈတီႈၼႃႇ။ ဢၼ်ၼႆႉ မၼ်းပဵၼ်သၢၵ်ႈသေႇ တီႈၽြႃးပဵၼ်ၸဝ်ႈႁဝ်း မၼ်းပဵၼ်ရူႇပထမ်းၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈဝႃႈပဵၼ်ၼႃႇမထမ်း။ မၼ်းပဵၼ်လွင်ႈဢၼ်တေပျႃးၼႄၸိူင်ႉၼၼ် ပဵၼ်သၢၵ်ႈသေႇၸိူင်ႉၼၼ်ၵူၺ်း။ မၼ်းယင်းတိုၵ်ႉဝႃႈပဵၼ်ပိင်ႇၺၢပ်ႈၵူၺ်းၼင်ႇၵဝ်ႇ။ ဢၼ်ပိူၼ်ႈႁဵတ်းၸေႇတီႇၵွင်းမူး ၶွင်ဝႃႈၸေႇတီႇၵွင်းမူးၼႆႉ မၼ်းမီးယူႇ ဢၼ်ထုၵ်ႇလီၵိုင်ႇႁဵတ်းၼႆႉ မီးၸိူင်ႉႁိုဝ် ထုၵ်ႇလီၵေႃႇ ၸေႇတီႇၵွင်းမူးၼၼ်ႉ ၼိုင်ႈ ၽြႃးပဵၼ်ၸဝ်ႈ၊ သွင် ပၸ်ႉၸေႇၵပုတ်ႉထ၊ သၢမ် ၸဝ်ႈရႁၢၼ်းတႃႇ၊ သီႇ ၶုၼ်ၸၵ်ႉၵဝတ်ႉတိရႃႇၸႃႇ ၼႆႉ ၵိုင်ႇတၢၼ်ႇႁဵတ်းၸေႇတီႇၵွင်းမူး။ ၸေႇတီႇၵွင်းမူး မီးႁိုဝ်လႃႇ၊ ထမ်ႇမၸေႇတီႇဝႃႈ။ ပရိၵ်ႉၶႃႇရၸေႇတီႇဝႃႈ ဢုတိသၸေႇတီႇဝႃႈ ၼႃႇ ထႃႇတုၸေႇတီႇဝႃႈ။ ဢၼ်ၼႆႉ ႁဝ်းဝႃႈမႃး တင်းမူတ်းတင်းသဵင်ႈၼႆႉ မၼ်းပဵၼ်လွင်ႈပီးငႅပ်ႈဝႆႉၼင်ႇၵဝ်ႇ။ ၵူၺ်းၵႃႈ မၼ်းၼႄၼမ်ႉၼႄတူဝ်လႆႈၼၼ်ႉၼႃႇ။ ၵူၼ်းႁဝ်းမၢင်ၵေႃႉၼႆႉ မီးတီႈလႂ်လႃႇ ထႃႈတွၼ်ႈဝႃႈၼၼ်ႉ မၼ်းၵေႃႈၸၢင်ႈထၢမ်မႃးၼေႃႈ၊ မီးၼမ်ႉမီးတူဝ်တီႈလႂ်လႃႇၼႆ။ ဢၼ်ၼႆႉ မၼ်းၼႄသၢၵ်ႈသေႇဝႆႉယူႇ။ ထႃႇတု ဢၼ်ပဵၼ်ပရမတ်ႉတႄႉတႄႉၼႆႉ ဢၼ်တီႈႁဝ်းၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၶူမ်းတႆႇ ပဵၼ်ဝႃႇယေႃးထၢတ်ႈ၊ ပေႃးပွင်ႇၵႂၢမ်းတႆး ပဵၼ်ထၢတ်ႈလူမ်း။ မၼ်းပုတ်းပေႃႇမႃးၵိုဝ်းၵေႃႈ မၼ်းဢမ်ႇၸႂ်ႈႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ ၼႆႉ ပေႃးႁဝ်းႁၼ်ၸိူင်ႉၼႆၼႆ ပွင်ႇဝႃႈ ႁဝ်းထူပ်းၺႃးထၢတ်ႈၸႅတ်ႈ၊ ထူပ်းၺႃးထၢတ်ႈတွၵ်ႇ၊ ထၢတ်ႈဢၼ်ၸႅတ်ႈဢၼ်မႅတ်ႈဢေႃႈ။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ မၼ်းႁၼ်ၵမ်းလဵဝ်လူးၼႆ ဢမ်ႇလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်းသင်ဢႃႈ။ မၢင်ၽဝ်ႇမၢင်ပွၵ်ႈၼႆႉ ပိူၼ်ႈဝႃႈတီႈၼႆႈ မီးထၢတ်ႈတေႃႇ ထၢတ်ႈၸႅတ်ႈ ထၢတ်ႈမႅတ်ႈဝႃႈ။ မၢင်ပွၵ်ႈၼႆႉ ပိူၼ်ႈလႅၼ်ၵၼ်ၼႃႇ။ ထၢတ်ႈမိူဝ်ႈလဵဝ် ပိူၼ်ႈဢွၼ်ႁႃၶၢႆၵၼ်ယူႇ။ ပေႃးၸွတ်ႇၸဵမ်မူတ်းယဝ်ႉ ထၢတ်ႈတေႃႇၼၼ်ႉ ၼႂ်းမိူင်းမၢၼ်ႈမိူင်းထႆးၼႆႉ ၵူၼ်းဢၼ်ယွၵ်ႇၶၢႆၼႆႉ ပဵၼ်မိူင်းမၢၼ်ႈၼႃႇ ပဵၼ်လိၵ်ႈမၢၼ်ႈၼႃႇ ပိူၼ်ႈယွၵ်ႇဢဝ်ၶၢႆပၼ်မိူင်းထႆးဝႃႈ ဢၼ်ၼႆႉပဵၼ်ထၢတ်ႈၸဝ်ႈသိမ်ႇပလိဝႃႈ ဢၼ်ၼႆႉပဵၼ်ထၢတ်ႈၸဝ်ႈမွၵ်ႉၵလၢၼ်ႇ ဢၼ်ၼႆႉပဵၼ်ထၢတ်ႈၸဝ်ႈသႃႇရိပုတ်ႉတရႃႇဝႃႈ ဢၼ်ၼႆႉပဵၼ်ထၢတ်ႈၽြႃးပဵၼ်ၸဝ်ႈဝႃႈၼႆ ပိူၼ်ႈယွၵ်ႇၶၢႆၵၼ်ၼႆႉၼႃႇ။ ထၢတ်ႈဢၼ်ၼၼ်ႉတႄႉ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းယင်းၸမ်ၵႂႃႇဝႆႉၺႃး ဢၼ်ၵႅတ်ႇဢၼ်ပွမ် ဢၼ်တႄႉတႄႉ သႅင်လီပိူၼ်ႈဝၢင်းၶၢႆၸွမ်းၵၢတ်ႇဝႃႈ။ ပိူၼ်ႈယင်းၵူဝ်ၵူၼ်းႁူႉၵၼ်ဝႃႈ သႅင်လီၼၼ်ႉ မဵဝ်းဢၼ်ၸႅတ်ႈဢၼ်ၸၢင်ႇၼၼ်ႉ ပိူၼ်ႈပျႃးၼႄၵၼ်ဝႃႈ။ မဵဝ်းဢၼ်ၵႅတ်ႇဢၼ်ပွမ်ၼႆႉ ပေႃးပဵၼ်သႅင်မၢၵ်ႇၵႅင်း သႅင်မီးၵႃႈမီးၶၼ်ၼႆႉ ပိူၼ်ႈၸင်ႇတေဢဝ်ဝၢင်းၶၢႆၸွမ်းၵၢတ်ႇဝႃႈ။ သႅင်လီၼႆႉ ပိူၼ်ႈဝၢင်းၶၢႆၸွမ်းၵၢတ်ႇ။ ပေႃးမၼ်းၸႅတ်ႈမၼ်းမႅတ်ႈတႄႉၼႆႉ ပိူၼ်ႈဢဝ်ၵႂႃႇဝႆႉၶၢႆၵႂႃႇၵူႈတီႈၵူႈတၢင်းဝႃႈ။ ၸွင်ႇဝႃႈ ပေႃးႁဝ်းၶႂ်ႈႁၼ်ဢၼ်ၸႅတ်ႈ ႁူႉဢၼ်ၸႅတ်ႈၼႆၵေႃႈ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ၸွင်ႇဝႃႈမၼ်းသုမ်းလွၵ်ႇသုမ်းလၢႆ ႁဝ်းႁၼ်ၸဵပ်းႁၼ်သႅပ်ႇၵေႃႈ ပေႃးမေႃဢဝ်ၼႆၵေႃႈ မၼ်းပဵၼ်ထၢတ်ႈပဵၼ်တြႃးသဵင်ႈသဵင်ႈ မၼ်းပဵၼ်ထၢတ်ႈတြႃးၼၼ်ႉ။ ဢမ်ႇၸႂ်ႈဝႃႈ မၼ်းၶႃႈဢူၵ်းၶႃႈၸႂ် ဢမ်ႇၸႂ်ႈ။ ပေႃးႁဝ်းမေႃဢဝ်ၵေႃႈ ပဵၼ်ထၢတ်ႈၸႅတ်ႈဢႃႈ၊ ႁဝ်းလႆႈထူပ်းၺႃးဢၼ်ထၢတ်ႈၸႅတ်ႈဢႃႈ။ ၶႅၼ်းတေႃႈ ႁဝ်းတေၵႂႃႇယွင်ႇမဝ်း ၵႂႃႇဝႆႈတၢင်းၼႆႉ ဝႆႈတၢင်းၼၼ်ႈ ထၢတ်ႈတီႈၼၼ်ႈၸႅတ်ႈ ထၢတ်ႈတီႈၼႆႈၸႅတ်ႈ ၸႅတ်ႈဢမ်ႇၸႅတ်ႈၵေႃႈ ႁဝ်းဢမ်ႇႁူႉၼၼ်ႉ။ ဢၼ်တီႈႁဝ်းႁၼ်ၼႂ်းတူဝ်ၼႂ်းၸႂ်ႁဝ်းၼႆႉ မီးၽႂ်ႁူႉဝႃႈမၼ်းၸႅတ်ႈၼၼ်ႉ။ ၵေႃႉလႂ်ၵေႃႈဝႃႈ တိုၼ်းဝႃႈၸႅတ်ႈၵူႈၵေႃႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼႆႉ မၼ်းဝႃႈလဵၵ်ႉဝႃႈၼုမ်ႇ ဝႃႈထဝ်ႈ ဝႃႈမဵဝ်းႁိုဝ် ဝႃႈၵူၼ်းယိင်းၵူၼ်းၸၢႆး ဝႃႈမုၼ်ၸဝ်ႈမႄႈၶဝ် ဝႃႈၵူၼ်းႁေႃၵူၼ်းႁိူၼ်း ဝႃႈလုၵ်ႈဢွၼ်ႇၵူၼ်းထဝ်ႈ မၼ်းမိူၼ်ၵိူဝ်။ မဵဝ်းၵိူဝ်ၵေႃႈၸဵပ်းၼၼ်ႉၼႃႇ ထၢမ်တူၺ်းလေႃႇ ပေႃးၼင်ႈ ၸဵပ်းႁႃႉ ဢမ်ႇၸဵပ်း ၸဵပ်း ၸဵပ်းၵၼ်ၵူႈၵေႃႉ တုၵ်ႉၶၵၼ်ၵူႈၵေႃႉ ဢၼ်ၼၼ်ႉၼႃႇ ဢၼ်ၸႅတ်ႈ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ မၼ်းပဵၼ်တေႇၸေႃးထၢတ်ႈ ထၢတ်ႈၾႆးၼႆႉၼႃႇ။ ႁဝ်းဢမ်ႇပေႃးမေႃဝႃႈပႃႇလိၼႃႇ ႁဝ်းဝႃႈထၢတ်ႈၾႆးလူးၼႆ ၼႆၵေႃႈလႆႈၼင်ႇၵဝ်ႇ။ ဢၼ်ၼၵ်းဝဝ်ဢၼ်ၶႅင်ၼႆႉ ပဵၼ်ပထဝီထၢတ်ႈ ဢၼ်ၼႆႉႁွင်ႉဝႃႈထၢတ်ႈလိၼ်။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ႁွင်ႉဝႃႈထၢတ်ႈၼမ်ႉ။ ဢၼ်ႁဝ်းၼင်ႈလပ်းတႃလႄႈ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ဢၼ်ၼႆႉပဵၼ်ထၢတ်ႈဢႃႈ ထႃႇတုၼႆႉ သမ်ႇမႃႇသမ်ႇပုတ်ႉထၼႆႉၼႃႇ။ သမ်ႇမႃႇသမ်ႇပုတ်ႉထၼႆႉ ပဵၼ်သင်လႃႇ၊ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ ဢၼ်ၼႆႉပဵၼ်တူဝ်ပုတ်ႉထ။ ၽြႃးပဵၼ်ၸဝ်ႈၵူႈသူသူၼႆႉ ၵွပ်ႈပိူဝ်ႈႁၼ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈလႄႈ ၸင်ႇလႆႈပဵၼ်ၽြႃးမႃး။ သႃႇသၼႃႇပုတ်ႉထတႄႉတႄႉၼႆႉ ပဵၼ်သႃႇသၼႃႇၶွင်ပိင်ႇၺႃႇ။ ၼႂ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်သႃႇသၼႃႇပုတ်ႉထ။ ၼႂ်းသီႇလလႄႈ သမႃႇထိၼႆႉ မီးပိင်ႇၺႃႇၼႆၵေႃႈ မၼ်းယင်းမီးဝႆႉႁင်းမၼ်းၼႃႇ။ ပုတ်ႉထႁဝ်းဢမ်ႇၵိူတ်ႇၶိုၼ်ႈမႃးၼႆၵေႃႈ ၵူၼ်းဢၼ်ၵမ်သိၼ်ၵေႃႈ တွၼ်ႈတႃႇသတ်ႉတဝႃႇၵေႃႈ ယင်းမေႃၵမ်ၼႃႇသိၼ်၊ ပိူၼ်ႈယင်းမေႃလူႇမေႃတၢၼ်း။ မၼ်းၸႂ်ႈၼႂ်းသႃႇသၼႃႇပုတ်ႉထၼႆၵေႃႈ ပိူၼ်ႈၼင်ႈၸုမ်ပူၵ်ႇ ပေႃးဢွၵ်ႇႁူဝ်ၵေႃႈ ၼင်ႈဢၢၼ်ႇႁူဝ်လိူၼ်ၵေႃႈမီး။ တႃႇတူၺ်းလွင်ႈမိူင်းဢိၼ်ႇတိယ ဢၼ်ပဵၼ်ၸဝ်ႈယသေႇပိူၼ်ႈၸိူဝ်းၼၼ်ႉ တႄႉၵႃႈတွၼ်းၶဝ်ၸိူဝ်းၼၼ်ႉ ၶဝ်ၵေႃႈၼင်ႈသမႃႇထိယူႇ၊ ၶဝ်ယင်းၵၢၼ်ႉၶဝ်ၵွၼ်ႇၼႃႇ၊ ၶဝ်လႆႈၼင်ႈတႄႉၼင်ႈၼႃႇ။ လၢႆးၽိုၵ်းၶဝ်ၼႆႉ ၽိုၵ်းသိုဝ်ႈ ပေႃးၶၢဝ်းၵတ်းၼႆ သမ်ႉၼုင်ႈၽႃႈ ၼုင်ႈၶူဝ်းလဵင်း ပေႃးၶၢဝ်းမႆႈၼႆ သမ်ႉၵႂႃႇဢွမ်ႇၾႆးၼၼ်ႉၼႃႇ ၼၼ်ႉၵေႃႈႁဵတ်းဢႃႈ မီးယူႇၵူႈၸိူဝ်ႉၵူႈလွင်ႈၼႃႇ ၼႂ်းမိူင်းဢိၼ်ႇတိယၼႆႉ ၼႂ်းမိူင်းၵလႃးၼႆႉ ပိူၼ်ႈၵေႃႈမီးဝႆႉဢႃႈ ၼႂ်းလွင်ႈတၢင်းသီႇလလႄႈ သမႃႇထိၼႆႉ ၵူၺ်းၵႃႈ မၼ်းဢမ်ႇမီးပိင်ႇၺႃႇ။ ၸင်ႇဝႃႈ သႃႇသၼႃႇပုတ်ႉထႁဝ်းၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႆႉပဵၼ်တူဝ်ပုတ်ႉထၵမ်းလဵဝ်။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ ဢၼ်ၼႆႉပဵၼ်တူဝ်ပုတ်ႉထ။ တီႈဢၼ်မၼ်းပဵၼ်တူဝ်ပရမတ်ႉ ပေႃးၼႂ်းပိင်ႇၺႃႇဝႃႈၼႆၵေႃႈ ဢၼ်ပိူၼ်ႈႁဵတ်းယုၵ်ႉထုၼၼ်ႉၼႃႇ ႁဵတ်းႁုၼ်ႇႁၢင်ႈၽြႃးၼၼ်ႉၼႃႇ ၽြႃးလဵၵ်ႉ ၽြႃးယႂ်ႇ ၽြႃးတိပ်ႉ ၽြႃးငိုၼ်း ၽြႃးၶမ်း ၽြႃးၶႄႇ ၽြႃးမၢၼ်ႈ ၽြႃးတႆး ၽြႃးၸပၢၼ်ႇ ၽြႃးဝႅတ်ႉၼၢမ်း ၽြႃးၵမ်ႇၽူးၶျႃး ၽြႃးလၢဝ်း ဢၼ်တီႈပဵၼ်ပုတ်ႉထသႃႇသၼႃႇၼႆႉ ၽႂ်ၵေႃႈႁဵတ်းႁင်းၽႂ်ၵႂႃႇ ၵူႈတီႈၵူႈတၢင်းဢႃႈ ၽြႃးၵလႃးၸိူဝ်းၼႆႉၵေႃႈ ဢၼ်ၼႆႉမၼ်းပဵၼ်ရူႇပထမ်း မၼ်းၼႄႁၢင်ႈၼႄတူဝ် ဝႃႈဢင်ႇၵႃႇလၵ်ႉၶၼႃႇၽြႃးပဵၼ်ၸဝ်ႈၼႆႉ ပဵၼ်မဵဝ်းၼႆႉ ၼၼ်ႉႁွင်ႉဝႃႈပဵၼ်ပိင်ႇၺႃႇ။ ပေႃးၼႂ်းတူဝ်ပရမတ်ႉဝႃႈတႄႉတႄႉၼႆႉၼႆႉ မၢၵ်ႇတႃၼိူဝ်ႉတူၺ်းဢမ်ႇႁၼ် လူဝ်ႇဢဝ်မၢၵ်ႇတႃၼႂ်းတူၺ်းၵွၼ်ႇ ၸင်ႇႁၼ်။ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ မၼ်းၸင်ႇတေႁၼ်လႆႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ မီးဢင်ႇၵႃႇလၵ်ႉၶၼႃႇဝႆႉသၢမ်ပိူင်ၼႃႇ ၼႂ်းတူဝ်ၽြႃးပဵၼ်ၸဝ်ႈႁဝ်း သူတီႈသၢမ်ၼႆႉ ထမ်ႇမ ပွင်ႇဝႃႈ ဢၼတ်ႉတ၊ ထႃႇတု ၸဵပ်းၵႅၼ်ႇ လူင်ႉတွတ်ႇ ၼဵတ်းသၢၼ်ႇ ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး။ သမ်ႇမႃႇသမ်ႇပုတ်ႉထ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ၼႂ်းသၢမ်တွၼ်ႈသၢမ်ၶေႃႈၼႆႉၼႆႉ ပေႃးႁဝ်းလႆႈထွမ်ႇလႆႈယိၼ်း ႁဝ်းလႆႈၸၢင်ႈလႆႈတိုဝ်းလႆႈၵမ်ၼႆ ပွင်ႇဝႃႈႁဝ်းထူပ်းၺႃးၽြႃး။ ဢမ်ႇၸႂ်ႈလူင်မုင်ႈမွင်းသူးတွင်း တႃႇတေထူပ်းၽြႃးသူႇၼႃႈထႅင်ႈဢႃႈ။ ၼင်ႈမိူဝ်ႈလႂ်ၵေႃႈ ပေႃးႁၼ်ၸိူင်ႉၼႆၼႆႉ တိုၼ်းထူပ်းမိူဝ်ႈၼၼ်ႉၼႃႇ။ ႁၼ်ၼိုင်ႈၵေႃႈ ထူပ်းၼိုင်ႈပႃး၊ ႁၼ် 10 ၵေႃႈ ထူပ်း 10 ပႃး၊ ႁၼ်ပၢၵ်ႇႁၼ်ႁဵင်ၵေႃႈ ထူပ်းပၢၵ်ႇပႃးႁဵင်ပႃး။ ပေႃးမၼ်းၶၢတ်ႇလိူဝ်သေ ဢၼ်တီႈဝႃႈမႃးၼႆႉ ႁဝ်းထူပ်းယူႇသေႇသေႇၵၼ်ၼႃႇ ယင်းတိုၵ်ႉမီးယူႇၼႃႇ။ ပုတ်ႉထၽြႃးပဵၼ်ၸဝ်ႈၼႆႉ ၼႆႉပွင်ႇဝႃႈ ႁဝ်းထူပ်းၺႃးၽြႃးပဵၼ်ၸဝ်ႈ။ ပေႃးဢမ်ႇၸႂ်ႈၼႆ ၽြႃးပဵၼ်ၸဝ်ႈမီးတီႈလႂ်လႃႇၼႆ ၵူဝ်ႁဝ်းထၢင်ႇၽိတ်းၵႂႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၼႃႇမထမ်းဢႃႈ၊ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းယူႇတီႈလႂ်။ ပေႃးႁဝ်းႁၼ်ၼႆၵေႃႈ ၽြႃးပဵၼ်ၸဝ်ႈၵေႃႈ မိူဝ်ႈဢၼ်မၼ်းၸဝ်ႈတေဢဝ်ၼိပ်ႉပၢၼ်ႇၼႆႉၵေႃႈ ၼၼ်ႉၼင်ႇၵဝ်ႇၼႃႇ။ ၽီၶဝ်ဢႃႈ မႃးႁႆႈမႃးႁွင်ႉ ၵိင်ႈၵိင်ႈၵိူၵ်ႇၵိူၵ်ႇ ဢဝ်မွၵ်ႇမိူင်းၽီၶဝ်မႃးပူႇၸေႃႇ မွၵ်ႇဢၼ်မဵဝ်း မွၵ်ႇၵေႃႈမွၵ်ႇ ၵႂႃႇပေႃးတဵမ်ပိၵ်ႉသဵင်ႈသဵင်ႈၼႆ ထိုင်တီႈၽြႃးပဵၼ်ၸဝ်ႈ ပေႃးဝႃႈ ဢၼၼ်ႇတႃႇဢိူၺ်းၼႆ ၶိုၼ်ႈၸိုဝ်ႈဝႃႈ ပူႇၸႃႇၵဝ် ဢၼ်မၼ်းၼၼ်ႉ ၶဝ်ၶႂ်ႈပဵၼ်မွၵ်ႇ ၶႂ်ႈႁၢင်ႈလီ ၶႂ်ႈၶႅမ်ႉၵၢၼ်ႁိုဝ်ၵေႃႈယဝ်ႉ တင်းမူတ်းတင်းသဵင်ႈၼႆႉ ဢမ်ႇၶိုၼ်ႈဝႃႈ ပူႇၸေႃႇၵဝ်ဝႃႈ၊ ဢမ်ႇၸႂ်ႈဝႃႈ လႆႈလူႇလႆႈတၢၼ်းၵဝ်ဝႃႈ၊ ဢမ်ႇၸႂ်ႈဝႃႈ ပဵၼ်ၶိုၼ်ႈၸိုဝ်ႈဢၼ်ပူႇၸေႃႇဢၼ်မျၢတ်ႈဝႃႈ။ လွင်ႈတၢင်းတႃႇတေပူႇၸေႃႇဢၼ်မျၢတ်ႈၼၼ်ႉၼႆႉ တေလႆႈယၢင်ႈၸွမ်းသဵၼ်ႈတၢင်း တီႈဢၼ်ၵဝ်သင်ႇသွၼ်ၼၼ်ႉဢေႃႈ ၼႆဝႃႈ။ ယူႇၸမ်ၵဝ်သေတႃႉၵေႃႈ ပွင်ႇဝႃႈ ယင်းတိုၵ်ႉယူႇၵႆဢေႃႈ ၼႆ။ ပေႃးၶဝ်ဢမ်ႇၸၢင်ႈ ဢမ်ႇတိုဝ်းၵမ်တြႃးၼၼ်ႉ ၼႆဝႃႈ။ ပေႃးၸၢင်ႈတိုဝ်းၵမ်တြႃးၼႆ ၼႆႉယူႇၵႆၵႃႈႁိုဝ်ၵေႃႈ မိူၼ်ၼင်ႇယူႇၸမ်ၽြႃးဝႃႈ၊ မိူၼ်ၼင်ႇပူႇၸေႃႇၽြႃး ၵူႈၶိင်ႇၵူႈၶၢဝ်းယၢမ်းဝႃႈ။ ဢၼ်ၼႆႉ ပွင်ႇဢၼ်ႁဝ်းမႃးႁဵတ်းၵၢၼ်တြႃး ၼႂ်းတၢမ်ႇဢရိယမၵ်ႉၵပႅတ်ႇပိူင် မၸ်ႉၸျိမပတိပတႃႇၼႆႉ ဢဝ်ပိင်ႇၺႃႇ သီႇလ သမႃႇထိ ဢဝ်ပိင်ႇၺႃႇ ဢွၼ်ႁူဝ်ထူဝ်းၼႃႈလႄႈ သီႇလလႄႈ သမႃႇထိၼႆႉ ပွင်ႇဝႃႈ ႁဝ်းယၢင်ႈၸွမ်းသဵၼ်ႈတၢင်းပုတ်ႉထ ၼႆႉပွင်ႇဝႃႈ ႁဝ်းပူႇၸေႃႇၽြႃးဝႃႈ။ ၽြႃးၵေႃႈ ယူႇၸွမ်းႁဝ်းဝႆႉသေႇသေႇ ဢမ်ႇၵႂႃႇတၢင်းလႂ်၊ ၸွႆႈႁႅင်းႁဝ်းသေႇသေႇ။ ႁဝ်းလူဝ်ႇမီးလွင်ႈတၢင်းႁတ်းႁတ်းႁၢၼ်ႁၢၼ်ၼႆႉ ယႃႇပေၵူဝ်ဝႆႉ၊ တိုၵ်ႉမႃးဝႆႉသေႇသေႇ။ ဢၼ်ၸဵပ်းဢၼ်တုၵ်ႉၶၼၼ်ႉၼႃႇ ပဵၼ်ၽြႃးမႃး။ ပေႃးႁဝ်းၵူဝ်ၼႆၵေႃႈ ပွင်ႇႁဝ်းၵူဝ်ၽြႃးၼႃႇ။ မၼ်းပဵၼ်ၼၼ်ၵေႃႈ ႁဝ်းဝႃႈပိူင်တႅၵ်ႈမၼ်းၼၼ်ႉ ထမ်းမီးႁၼ်ၼၼ်ႉၼႃႇ ႁၼ်တုၵ်ႉၶလူး။ ထမ်းၸႂ်ႁူႉတုၵ်ႉၶပဵၼ်ဢၼတ်ႉတၼႃႇ ၽြႃးသူလႂ်ၵေႃႈ ပဵၼ်ၸိူင်ႉၼၼ်မူတ်းလူး။ ၽြႃးသူလႂ်ၵေႃႈ သွၼ်ဢၼ်ၼၼ်ႉမူတ်းၼႃႇ။ ဢမ်ႇမီးၽြႃးဢၼ်လႂ် ဢမ်ႇသွၼ်ဢၼတ်ႉတၼႆႉ။ ၽြႃးသူလႂ်ၵေႃႈ ပွၵ်ႈမႃးၼႆႉၵေႃႈ တိုၼ်းသွၼ်ဢၼတ်ႉတ ပဵၼ်ဢၼတ်ႉတဝႃႇတ ပုတ်ႉထၽြႃးပဵၼ်ၸဝ်ႈ။ ၵူၺ်းၵႃႈ ႁိုင်ၶၢဝ်းယၢမ်းမႃးယဝ်ႉၼႆႉ ၼႆႉ ၵူၼ်းႁဝ်းမႃးပိၼ်ႇၵႂႃႇပိၼ်ႇမႃး ႁႃလွၵ်းႁႃလၢႆး ၵူႈၸိူဝ်ႉၵူႈလွင်ႈၼႃႇ။ ဝၢႆးသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ပူၼ်ႉမႃးယူႇ ၶိုင်ႈလိူဝ်လိူဝ်ၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း ပရိၼိပ်ႉပၢၼ်ႇၵႂႃႇ ၼႂ်းပထမသင်ႇၵယၼထမ်း ၼႂ်းပၢၵ်ႇပီလုမ်းလုမ်း မိူဝ်ႈဢၼ်ၸဝ်ႈဢႃႇၼၼ်ႇတႃႇ ၸဝ်ႈမႁႃႇၵတ်ႉသပၶဝ် ယင်းသင်ႇၵယၼထမ်းၼႆႉ သင်ႇၶႃႇၼႆႉ ပေႃးတႅၵ်ႇပဵၼ်သွင်ၵိူင်းၼၼ်ႉၼႃႇ။ ၸင်ႇဝႃႈ ၼႂ်းပထမသင်ႇၵယၼထမ်းၼၼ်ႉ မီးၸဝ်ႈမႁႃႇၵတ်ႉသပ ယဝ်ႉၵေႃႈ ဢဝ်ၸဝ်ႈရႁၼ်းတႃႇသဵင်ႈသဵင်ႈ ပုထုဇၼ်ႇၼႆႉ ပႃးၼိုင်ႈၵေႃႈဢမ်ႇပႃး။ တွၼ်ႈၼင်ႇၸဝ်ႈဢႃႇၼၼ်ႇတႃႇၼႆႉ ပဵၼ်သေႃးတႃႇပၼ်ႇၼႆႉၵေႃႈ ယင်းဢမ်ႇပႆႇဢဝ်ၶဝ်ႈသဵၼ်ႈတိူၼ်းၼႃႇ။ ၸဝ်ႈၵတ်ႉသပ ၸင်ႇလႆႈဝႃႈ ဢႃႇၼၼ်ႇတႃႇဢိူၺ်း ၶိင်ႇၶႃႈၶၢဝ်းယၢမ်းႁဝ်းၵေႃႈ ထိုင်မႃးယဝ်ႉ ၼႆဝႃႈ။ ၼင်ႇႁိုဝ်လႄႈ တြႃးမိူဝ်းတေထိုင်တီႈထိုင်တၢင်းၼၼ်ႉ ၶတ်းၸႂ်လႄႈ မိူဝ်ႈၽုၵ်ႈၼႆႉ ႁဝ်းတေသင်ႇၵယၼထမ်းၵၼ်ယဝ်ႉ ၼႆ။ ၸဝ်ႈၵတ်ႉသပၵေႃႈ ဝႃႈတီႈၸဝ်ႈဢႃႇၼၼ်ႇတႃႇ မၼ်းၵေႃႈၶတ်းၸႂ်ယူႇတင်းၶိုၼ်းၼႃႇ ၸဝ်ႈဢႃႇၼၼ်ႇတႃႇၼႆႉ။ ၵွပ်ႈပိူဝ်ႈမႃႇၼ ၽြႃးပဵၼ်ၸဝ်ႈသမ်ႉ ပျႃႇတဵၵ်းဝႆႉဝႃႈ မိူဝ်းတေလႆႈပဵၼ်ယူႇ ဝၢႆးသေၵဝ် ဢဝ်ပရိၼိပ်ႉပၢၼ်ႇၵႂႃႇ ဢမ်ႇႁိုင်ၼၢၼ်းၵေႃႈ မိူဝ်းတေလႆႈပဵၼ်ရႁၢၼ်းတႃႇယူႇ။ မၼ်းၵေႃႈဢဝ်ၼႆႉ ၶဝ်ႈၸႂ်ၶဝ်ၵေႃႈ ၶတ်းၸႂ်ႁဵတ်းယူႇ တင်းဝၼ်းတင်းၶိုၼ်းၼႃႇ။ ယိုတ်းၵိုတ်းၼိုင်ႈ ထိုင်တီႈၸမ်မိူင်းလႅင်းမႃးယဝ်ႉၼႆၵေႃႈ ႁိူဝ်ႉၼႃႇလူး ႁိူဝ်ႉၼႃႇၵေႃႈ တေလိုဝ်ႈဢိတ်းၼိုင်ႈၵွၼ်ႇ တေႃႇတႄႉတႃႇတေယဵတ်ႇၼွၼ်းၵႂႃႇ ဢမ်ႇထိုင် ဢမ်ႇထီႉလီ ပဵၼ်ၵမ်းလဵဝ်ၵၼ်ၼၼ်ႉၼႃႇ ပဵၼ်ရႁၢၼ်းတႃႇၵမ်းလဵဝ်။ တေဝႃႈၼွၼ်းၵေႃႈဢမ်ႇၸႂ်ႈ၊ တေဝႃႈၼင်ႈၵေႃႈဢမ်ႇၸႂ်ႈ၊ တေဝႃႈပႆၵေႃႈဢမ်ႇၸႂ်ႈ၊ တေႃႇတႄႉတေယဵတ်ႇလႄႈ လိုဝ်ႈၵမ်းၼိုင်ႈ ပဵၼ်ရႁၢၼ်းတႃႇ။ ပေႃးပဵၼ်ရႁၢၼ်းတႃႇဝႆႉယဝ်ႉၼႆ ၶဝ်ဢဝ်ဝႆႉဢွင်ႈတီႈၸဝ်ႈဢႃႇၼၼ်ႇတႃႇဝႆႉ။ ၵေႃႈၼႆ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ ၸဝ်ႈမႁႃႇၵတ်ႉသပ ၸဝ်ႈဢၼုရုတ်ႉထၶဝ် ၸဝ်ႈဢုပလီၶဝ်ၼႆႉ ၶဝ်တိုၵ်ႉထၢမ်လွင်ႈဝိၼႆးၵၼ် လွင်ႈဢၽိထမ်ႇမႃႇၵၼ်ယူႇ။ ၵေႃႈၼႆ ထိုင်တူၵ်းတႃဢႃႇၼၼ်ႇတႃႇမႃးၼႆႉ မၼ်းၸဝ်ႈၵေႃႈလႆႈဢၽိၺ်ႇၺႃႇၼႃႇ လမ်လိၼ်ၵႂႃႇၵႂႃႇ ၽုတ်းဢွၵ်ႇတီႈဢၼ်ၼင်ႈမၼ်းၸဝ်ႈၵမ်းလဵဝ်။ မၼ်းပျႃးၼႄသၢၵ်ႈသေႇဝႃႈ ၵဝ်ၵေႃႈထိုင်တီႈဢရႁတ်ႉတၽူဝ်ႇယဝ်ႉဢႃႈ။ တေႃႇထိုင်ဝၼ်းၼၼ်ႉမႃး ပေႃးၶဝ်သင်ႇၵယႃႇၼထမ်းတဵမ်ထူၼ်ႈယဝ်ႉၼႆၵေႃႈ ၸင်ႇမီးသင်ႇၶႃႇ ၸဝ်ႈၵတ်ႉသပၵေႃႈဝႃႈ မိူဝ်ႈလဵဝ်ၼႆႉ ႁဝ်းသင်ႇၵယႃႇၼထမ်းၼႆႉ တဵမ်ထူၼ်ႈယဝ်ႉၼႆ။ ဢၼ်ၼၼ်ႉၵေႃႈ လွင်ႈသူၵူၺ်းၼႆႉ လွင်ႈႁဝ်းၵေႃႈ ႁဝ်းတေႁဵတ်းႁင်းၵူၺ်းၼႆၼႃႇ။ ဢၼ်ၼၼ်ႉၼႆႉ မၼ်းပႆႇပဵၼ်ရႁၢၼ်းတႃႇလူး ၸဝ်ႈၼၼ်ႉ။ ၵူၺ်းၵႃႈ မၼ်းပဵၼ်ၵေႃႉဢၼ်မေႃလိၵ်ႈမေႃလၢႆး ပဵၼ်ၸဝ်ႈတိသႃႉ မၼ်းမီးလၢႆၵေႃႉ လၢႆၸဝ်ႈလၢႆပႃးၼႃႇ။ ၸိုဝ်ႈတႄႉ ၸိုဝ်ႈဝႆႉဝႃႈ ၸဝ်ႈတိသႃႉၼႃႇ။ ပေႃးပဵၼ်ၼၼ်ၼႆ မၼ်းၵေႃႈ ၵႂႃႇဝၢင်းႁင်းၵူၺ်းၼၼ်ႉၼႃႇ ၸင်ႇလႆႈၸႅၵ်ႇၽႄဢွၵ်ႇမႃးပဵၼ်သွင်ၵိူင်းၼၼ်ႉၼႃႇ ထေႇရဝႃႇတလႄႈ မႁႃႇယၢၼ်း ဝႃႈၼၼ်ၼႃႇ။ မႁႃႇယႃႇၼလႄႈ ထေႇရဝႃႇတ ၶဝ်ၶႂ်ႈသႂ်ႇၸိုဝ်ႈၵေႃႈ သႂ်ႇဝႃႈၼႃႇ ၵမ်းၼႆႉ သႂ်ႇလိူဝ်ၵႂႃႇ ၼႂ်း 84,000 ၼႆႉ ၼႂ်းပထမ ၼႂ်းထေႇရဝႃႇတၼႆႉ ၽြႃးပဵၼ်ၸဝ်ႈဝႃႈဝႆႉယူႇဝႃႈ သင်ဝႃႈ ဢၼ်မၼ်းၽိတ်းဢိတ်းၽိတ်းဢွၼ်ႇၼၼ်ႉၼႆၵေႃႈ ဢဝ်ဢွၵ်ႇၵေႃႈလႆႈယူႇ။ ဢဝတ်ႉမၢင်ၸိူဝ်ႉမၢင်လွင်ႈၼၼ်ႉၼႆႉ ၵေႃႈၼႆ ၶဝ်မႃးပၢင်ၵုမ်ၵၼ် မၼ်းလီဢဝ်ဢွၵ်ႇ တီႈၽြႃးပဵၼ်ၸဝ်ႈႁေႃးဝႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ သႂ်ႇၵေႃႈဢမ်ႇလီသႂ်ႇ ဢွၵ်ႇၵေႃႈဢမ်ႇလီဢဝ်ဢွၵ်ႇ။ ပေႃးႁဝ်းသႂ်ႇထႅင်ႈၼႆ ပိူၼ်ႈသမ်ႉတေသဵင်ႈၼႆဝႃႈ ၶဝ်ၼႆႉ တၢင်းၵတ်ႉၶဝ်ၼႆႉ ၶႂ်ႈၵတ်ႉလိူဝ်ၽြႃးၵၼ်ၼေႃႈ ၶႂ်ႈၶႅၼ်ႇလိူဝ်ၽြႃးၵၼ်ၼေႃႈ။ ၵေႃႈၼႆ ပေႃးဢဝ်ထွတ်ႇဢွၵ်ႇၼႆ တူၺ်းလူး ၽြႃးပဵၼ်ၸဝ်ႈ ၼိပ်ႉပၢၼ်ႇၵႂႃႇယဝ်ႉၼႆ ၶဝ်ဢမ်ႇၸွမ်းႁဝ်းလူးၼႆ မၼ်းတေဢမ်ႇလွတ်ႈတၢင်းႁိဝႃႈ။ ပေႃးပဵၼ်ၼၼ်ၼႆ ဢဝ်ဢွၵ်ႇၵေႃႈဢမ်ႇဢဝ်ဢွၵ်ႇ သႂ်ႇၵေႃႈဢမ်ႇသႂ်ႇထႅင်ႈ။ ၼၼ်ႉၼႃႇ လုၵ်ႉတီႈဝႃႈ ထေႇရဝႃႇတ။ ၼႂ်းသႃႇသၼႃႇ ၼႂ်းၵမ်ႇၽႃႇၼႆႉ မၼ်းမီးယူႇသွင်ၵိူင်းၼႃႇ မႁႃႇယႃႇၼလႄႈ ထေႇရဝႃႇတ။ မၼ်းလုၵ်ႉတီႈၼၼ်ႈမႃး။ ဢၼ်ႁဝ်းႁဵတ်းၸွမ်းၼႆႉ ပိူၼ်ႈႁွင်ႉဝႃႈ ထေႇရဝႃႇတ။ ဢၼ်ႁဝ်းဢွၼ်ၵၼ်မႃးၸၢင်ႈတိုဝ်းၵမ် ၸိူဝ်းၼႆႉ ႁွင်ႉဝႃႈ ထေႇရဝႃႇတ။ ၸွမ်းသဵၼ်ႈတၢင်း ၸဝ်ႈမႁႃႇၵတ်ႉသပ ဢွၼ်ပထမသင်ႇၵယၼထမ်းမႃး တေႃႇထိုင်မိူဝ်ႈလဵဝ်ၼႆႉ။ ၼႆႉ ၵွပ်ႈပိူဝ်ႈၼၼ်လႄႈ တင်ႈတႄႇၼၼ်ႉမႃးၼႆႉ ဝၢႆးသေ ပထမ တုတိယ တတိယ တတိယ ၸတုတ်ႉထၼႆႉ ပွၵ်ႈထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ် ထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်းၼႆႉၵေႃႈ လိၵ်ႈလၢႆးၼႆႉ မၼ်းပဵၼ်ၵႂႃႇပဵၼ်မႃး ဢဝ်တီႈတီႈၼၼ်ႉၼႃႇ။ ဢၼ်ငဝ်ႈပိုၼ်ႉမၼ်းတႄႉတႄႉၼႆႉ မၼ်းပဵၼ်ဢိၼ်ႇတိယၼႃႇ။ ႁဵတ်းၵႂႃႇႁဵတ်းမႃးၼႆႉ မႃးႁွတ်ႈယူႇတီႈ ၵမ်ႈၼမ်ၼႆႉ မၼ်းမႃးလုၵ်ႉဢွၵ်ႇတီႈ မိူင်းသီႇရိလင်ႇၵႃႇ ပႅတ်ႈယဝ်ႉၼႃႇ။ ၵေႃႈလႆႈၵေႃႈ ပဵၼ်ၵႂႃႇပဵၼ်မႃး ၵွပ်ႈပိူဝ်ႈ ၶိင်ႇၶႃႈၶၢဝ်းယၢမ်းၼၼ်ႉၼႃႇ မၼ်းသမ်ႉႁိမ်တၵႃႇၵၼ်ၼႃႇ။ ပေႃးၵႂႃႇဝၢၼ်ႈလႂ်မိူင်းလႂ်ၼႆၵေႃႈ ၼင်ႇႁိုဝ်လႄႈ မၼ်းပေႃးတေၶဝ်ႈၸွမ်းမႁႃႇယၢၼ်ႇၼၼ်ႉၼႃႇ၊ ၼင်ႇႁိုဝ်လႄႈ မၼ်းပေႃးတေၶဝ်ႈၸွမ်းၵိူင်းပိူၼ်ႈ ဢၼ်ၶဝ်လႆႈဝႆႈလႆႈသႃၼၼ်ႉ ၸင်ႇတေဢဝ်ၵိူင်းလွင်ႈ ပူႇၸေႃႇဢၼ်ၼႆႉဢၼ်ၼၼ်ႉ ဢွၵ်ႇမႃးၼၼ်ႉၼႃႇ။ ဢၼ်ၼႆႉ မၼ်းႁိမ်ၵူၼ်းၵၼ်ၼႃႇ မိူဝ်ႈၶၢဝ်းယၢမ်းၼၼ်ႉ မိူဝ်ႈပူၼ်ႉမႃးယူႇ လၢႆႁဵင်ပီမႃး တေႃႇထိုင်မိူဝ်ႈလဵဝ်ဢႃႈ။ ၵမ်ႈၼမ်ၼႆႉ ဢဝ်ၸႂ်တၵႃႇၼႃႇ။ တေႃႇၼင်ႇ ထေႇရဝႃႇတၵေႃႈ မိူၼ်ၵၼ်ၼႃႇ။ ပေႃးတေဝႃႈ ဢဝ်လွၼ်ႉဢဝ်ၵႅၼ်ႇမၼ်း တႃႇတေမႃးသင်ႇသွၼ် တီႈဢၼ်မၼ်းပဵၼ်သဵတ်ႈၸႃႇၸႅတ်ႈၸႅတ်ႈၼၼ်ႉ မၼ်းဢမ်ႇပေႃးၶႂ်ႈမီးယဝ်ႉၼႃႇ။ မၼ်းၶႂ်ႈၵိူင်းၵႂႃႇလွင်ႈလေႃးၵ ၶႂ်ႈၵိူင်းၵႂႃႇလွင်ႈလူၵ်ႈလေႃးၵ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ မၼ်းၶႂ်ႈပဵၼ်လွင်ႈ ပၢႆးမၢၵ်ႈမီးလႄႈ ပၢႆးၶိုၼ်ႈယႂ်ႇၵႂႃႇယဝ်ႉ။ လွင်ႈတၢင်းသဵတ်ႈၸႃႇတြႃးၼႆႉ မၼ်းၵွႆးၵွႆးႁၢႆၵႂႃႇ ႁၢႆၵႂႃႇလွႆးလွႆးၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းပိုင်ႈဢိင်လိူဝ်သေ လွင်ႈယူႇလွင်ႈသဝ်း ပိုင်ႈဢိင်လိူဝ်သေတၵႃႇ ပိုင်ႈဢိင်လိူဝ်သေဝႃႈ ၵူၼ်းၵဝ်ၼမ် ၵူၼ်းၵဝ်ၵႄႇ မၼ်းပဵၼ်ၸိူင်ႉၼၼ်တႄႉ ယူႇလၢႆလႄႈ ၼႂ်းလိၵ်ႈၼႂ်းလၢႆးၵေႃႈ မၼ်းပိၼ်ႇမႃးလၢႆၽွၵ်ႈလၢႆၽၢႆႇ ဢဝ်ႁဵတ်းလင် ဢဝ်လင်ႁဵတ်းႁူဝ် ဢဝ်ၼႃႈႁဵတ်းလင် ဢဝ်လင်ႁဵတ်းၼႃႈ ဢဝ်ၸိူင်ႉၼႆၼႆၵေႃႈ မၼ်းၵေႃႈၸၢင်ႈၽိတ်းၸၢင်ႈပိူင်ႈၵႂႃႇၼႃႇ။ ၸွင်ႇဝႃႈ ပေႃးဝႃႈတႄႇပိုၼ်းငဝ်ႈမၼ်းတႄႉတႄႉၼႆႉ ၵေႃႈဝႃႈႁဝ်းလႃႈ တီႈယဝ်ႉယဝ်ႉမၼ်းၼႆႉၵေႃႈ မၼ်းမႃးယဝ်ႉတီႈဢၼတ်ႉတၼၼ်ႉၼႃႇ။ ပေႃးဝႃႈမၼ်းမီးလၢႆၸိူဝ်ႉလၢႆလွင်ႈၽူတ်ႉၼႆ ၵူၼ်းၵေႃႈတေဢမ်ႇၶဝ်ႈၸႂ်။ တြႃးဢၼ်ၼႆႉ မၼ်းမီးၼိုင်ႈဢေႃႈ မၼ်းမီးသွင်ဢေႃႈ မီးသၢမ်ဢေႃႈ မီးသီႇဢေႃႈၼႆ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၵႂၢင်ႈၵႂႃႇသဵင်ႈသဵင်ႈဢေႃႈ တွင်းၸႂ်ႁဝ်းၼႆႉ။ ပေႃးမၼ်းပဵၼ်လၢႆလၢႆဢၼ်ဝႆႉၼႆ ႁဝ်းဢမ်ႇႁူႉဝႃႈတေဢဝ်ဢၼ်လႂ်။ ၸႂ်ပိဝ်ၵေႃႈလူႇလူႇ ၸဵပ်းၵေႃႈလူႇလူႇ မီးဝႆႉပဵၼ်ဢၼ်သွင်ဢၼ်သၢမ်ဢၼ်ၼႆႉ ႁဝ်းဢမ်ႇႁူႉဢၼ်လႂ်ႁဵတ်းတြႃး မၼ်းၵႂၢင်ႈၵႂႃႇသဵင်ႈသဵင်ႈ။ ပေႃးဝႃႈ ပေႃးမၼ်းမီးဢၼ်ၼိုင်ႈဢၼ်လဵဝ်ၼႆႉ မၼ်းယၢပ်ႇဢႃႈ မၼ်းၵေႃႈၸွမ်းဢၼ်ၼိုင်ႈဢၼ်လဵဝ်ဢႃႈ။ ပေႃးမႃးထတ်းသၢင်တူၺ်းၼႆႉ တြႃးတႄႉတီႈတႄႉ မၼ်းၵေႃႈမီးဢၼ်လဵဝ်ၵူၺ်း။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉတႅၵ်ႇတႅၵ်ႇလႅင်းလႅင်းဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ထုၵ်ႇလီၵႂႃႇယိုတ်းယၢပ်ႇၵပ်းမၼ်ႈဝႆႉဝႃႈ လူဝ်ႇၵႂႃႇထၢင်ႇယႂ်ႇလိူဝ်မၼ်း။ ၵွပ်ႈပိူဝ်ႈဝႃႈ မၼ်းၵိုမ်းမီးၸိူဝ်းလွင်ႈလေႃးၵၼႆႉ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉပိူဝ်ႈဝႃႈ မၼ်းၵိုမ်းလႄႈ မၼ်းပဵၼ်တုၵ်ႉၶၶၢၼ်ၸႂ်ၼႆဝႃႈ။ မၼ်းထုၵ်ႇလီၵႂႃႇယိုတ်းယၢပ်ႇၵပ်းမၼ်ႈဝႆႉ မၼ်းထုၵ်ႇၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႈမၼ်း ၸႂ်တိတ်းၸႂ်ၸပ်းၸႂ်ပႅၼ်ႈမိူဝ်ႈလႂ်ၵေႃႈ ႁူႉဝႃႈပဵၼ်တုၵ်ႉၶမိူဝ်ႈၼၼ်ႉၵူၺ်း။ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတၼႆႉ ပွင်ႇဝႃႈၸိူင်ႉၼၼ် သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ပေႃးဢမ်ႇၸႂ်ႈၼႆ မၼ်းတေၵႂႃႇလၢႆၸိူဝ်ႉလၢႆလွင်ႈဢႃႈ။ ၵမ်းဢၼ်ၼႆႉၵေႃႈလူႇလူႇ ဢၼ်ၼႃႈၵေႃႈလူႇလူႇ လူဝ်ႇပဵၼ်ဢၼိၸ်ႉၸႃႉ လူဝ်ႇပဵၼ်တုၵ်ႉၶ ၸိူင်ႉၼႆလႄႈသင် လူဝ်ႇမီးသီႇလ လူဝ်ႇမီးသမႃႇထိ လူဝ်ႇမီးၸႃႇၵ သီႇလ သမႃႇထိ ၸွင်ႇတေမီးဝိပသ်သၼႃႇ ႁဵတ်းၵႂႃႇလွႆးလွႆး ၼႆႉ မၼ်းလွႆးလႆႈယဝ်ႉဢႃႈ။ ၶႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ဢႃႇယုဢသၢၵ်ႈႁဝ်းၵေႃႈ မၼ်းပွတ်းမႃးတိၵ်းတိၵ်းဢႃႈ မၼ်းဢမ်ႇၸႂ်ႈဢသၢၵ်ႈယၢဝ်း။ ပေႃးၵုမ်ႇၵႂႃႇလွႆးလွႆး မၼ်းတေတၢႆဢွၼ်တၢင်းဢႃႈ။ ဢၼ်ၼႆႉမၼ်းပိၼ်ႇၵႂႃႇပိၼ်ႇမႃး ပေႃးဢဝ်ၼႃႈႁဵတ်းလင် ဢဝ်လင်ႁဵတ်းၼႃႈ ဢဝ်တိၵ်းတိၵ်းၼႃႇ။ ဢၢၼ်ႇၵႂႃႇဢၢၼ်ႇမႃးၵေႃႈ ၵၢင်ဢဝ် ၵမ်းၼႆႉ တေဢဝ်ဢၼ်လႂ်ၵေႃႈ ဢမ်ႇၸၢင်ႈဢဝ်ဢႃႈ။ မၢင်ပွၵ်ႈႁဵၼ်းႁူႉဢဝ်ၼႆႉ ႁဵၼ်းပရိယတ်ႉၼႆႉ မၢင်ပွၵ်ႈၼႆႉ ၸႂ်ႉၶၢဝ်းတၢင်းပဵၼ် 9 ပီ 10 ပီ ပေႃးပဵၼ်ၶိုင်ႈဢသၢၵ်ႈဢႃႈ တီႈလႂ်ၵေႃႈမီး။ ပေႃးဢမ်ႇမႃးၸိမ်း ဢမ်ႇမႃးႁဵတ်း ဢမ်ႇမႃးၸၢင်ႈ ဢမ်ႇမႃးတိုဝ်း မႃးၵမ် တႄႉတႄႉတႄႉၼႆၵေႃႈ မၼ်းဢမ်ႇမိူၼ်ၵၼ်ဢႃႈ။ မၼ်းလီတႄႉလီ မၼ်းပဵၼ်ပိုၼ်ႉထၢၼ်မၼ်းယူႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈဝႆႉဝႃႈ ၼႂ်းၵၢၼ်သႃႇသၼႃႇပုတ်ႉထၼႆႉ ၶၼ်ႇထႃႇထုရ ဝိပသ်သၼႃႇထုရ ၶၼ်ႇထႃႇထုရ ဢၼ်ၼိုင်ႈဢၼ်လဵဝ်တႄႉ ဢမ်ႇႁဵတ်းၵၢၼ်ဝိပသ်သၼႃႇၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ယင်းတိုၵ်ႉသႄႉၼႄယူႇ။ ၵူၼ်းႁဵၼ်းဢဝ်တၢင်းႁူႉတၢင်းမေႃၵူၺ်း ၵူၺ်းၵႃႈ သမ်ႉဢမ်ႇလႆႈၸိမ်းတူၺ်းဢရသႃႇ မိူၼ်ၼင်ႇၵူၼ်းၵိၼ်ၸၢင်ႈလဵင်ႉဝူဝ်းၼၼ်ႉၼႃႇ။ ၵူၼ်းႁဵၼ်းလိၵ်ႈႁဵၼ်းလၢႆးႁဵၼ်းယၢင်ႇ သမ်ႉဢမ်ႇၸၢင်ႈတိုဝ်းၵမ်တူၺ်းၼႆၵေႃႈ မိူၼ်ၼင်ႇၵူၼ်းၵိၼ်ၸၢင်ႈလဵင်ႉဝူဝ်းဢႃႈ ဢမ်ႇလႆႈၵိၼ်ၼမ်ႉၼူမ်းဝူဝ်းဢိတ်းပွၵ်ႈ။ ၵူၼ်းတီႈႁဵတ်းဝိပသ်သၼႃႇၼႆႉ မၼ်းမိူၼ်ၼင်ႇၵူၼ်းလႆႈၵိၼ်ၼမ်ႉၼူမ်းဝူဝ်းဢႃႈ။ ၸင်ႇဝႃႈ ပေႃးဝႃႈမၼ်းႁဵတ်းလႆႈတင်းသွင်ပိူင် မိူဝ်ႈၼႆႉယင်းတိုၵ်ႉၼုမ်ႇတိုၵ်ႉၵမ်တႄႉၵေႃႈ မၼ်းလီႁဵၼ်းႁူႉယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးဢႃႇယုဢသၢၵ်ႈႁဝ်းထဝ်ႈၵႄႇမႃးယဝ်ႉၼႆႉ ပေႃးၵၢင်ၵူၼ်းမႃးယဝ်ႉၼႆႉ မၼ်းလူဝ်ႇႁဵတ်းၵၢၼ်ဝိပသ်သၼႃႇဝႆးဝႆး တီႈၵႂႃႇႁဵၼ်းၵႂႃႇႁူႉၵေႃႈ မၼ်းဢမ်ႇတၼ်းသၼ်ႇပိူၼ်ႈၼေႃႈ။ ယဝ်ႉၵေႃႈ ပိူဝ်ႈၼၼ်လႄႈ တြႃး ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇမေႃပွင်ႇၸႅင်ႈလႅင်းၸႂ် ဢမ်ႇမေႃထတ်းသၢင်တူၺ်းလီလီၼႆၵေႃႈ မၼ်းမေႃၽိတ်းမေႃပိူင်ႈၼၼ်ႉၼႃႇ။ ၼႆၵေႃႈ ပိူဝ်ႈၼၼ်ၼႆႉ တီႈတႄႉတႄႉ မၼ်းၵေႃႈဢမ်ႇၸႂ်ႈမီးသင်ၼႃႇ တီႈၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉ တႅတ်ႈတႅတ်ႈလႅင်းလႅင်းဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ပွင်ႇဝႃႈ ထမ်းတင်းမူတ်းတင်းသဵင်ႈၼႂ်း 84,000 ၼႆႉ ႁူဝ်လႂ်ၶေႃႈလႂ်ၵေႃႈ ပဵၼ်ဢၼတ်ႉတသဵင်ႈသဵင်ႈၼႆႉ။ မၼ်းပဵၼ်ဢၼ်ပွႆႇဢၼ်ဝၢင်းမူတ်းမူတ်းၼႆႉ မၼ်းဢမ်ႇၸႂ်ႈပဵၼ်တီႈဢၼ်ယိုတ်းယပ်းၵပ်းမၼ်ႈဝႆႉ ၶိုဝ်းၸုၼ်ႉၵူႈၸိူဝ်ႉၵူႈလွင်ႈဢႃႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈမၼ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉ ဢဝ်ထွတ်ႇဢွၵ်ႇမူတ်းမူတ်းၼႃႇ ယႃႇပေၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၸုၼ်ႉပႅတ်ႈသဵင်ႈသဵင်ႈ မူတ်းမူတ်းသဵင်ႈသဵင်ႈ ၼႆႉပွင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵၢၼ်ဝိပသ်သၼႃႇၼၼ်ႉၼႆႉ တီႈဢၼ်ႁဝ်းဝႃႈမႃး ႁဝ်းမႃးၵိူတ်ႇပဵၼ်ၵူၼ်းယဝ်ႉ လႆႈမႃးထူပ်းၺႃး ပုတ်ႉထၽြႃးပဵၼ်ၸဝ်ႈယဝ်ႉ သွင်ပိူင်ၼႆႉ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ် ၵမ်းၼႆႉ ထူပ်းၺႃး ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈ တေမႃးယူႇလႄႈ မႃးလၢတ်ႈမႃးႁေႃးၼႄႁဝ်း ဢမ်ႇၸႂ်ႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ တီႈတူဝ်ၽြႃးပဵၼ်ၸဝ်ႈ ၼႂ်းပရမတ်ႉ ၼႂ်းပိင်ႇၺႃႇပဵၼ်ႁိုဝ် ဢၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ သပ်းလႅင်း ႁႂ်ႈႁဝ်းပေႃးလႆႈႁူႉႁၼ် ပွင်ႇၸႅင်ႈလႅင်းၸႂ်ဝႃႈ ၽြႃးပဵၼ်ၸဝ်ႈသုတိသႃ မၼ်းဝႃႈၼၼ်ႉ ပဵၼ်မဵဝ်းႁိုဝ် ပဵၼ်ၸိူင်ႉႁိုဝ် ဢဝ်ဝႃႈပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႃႇ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈသုတိသႃ။ ၵမ်းၼႆႉ တၢၼ်ႇႁဝ်းတေမီး ၸႂ်ယုမ်ႇယမ်သတ်ႉထႃႇ လွင်ႈၵႂၢမ်းသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈ ၼႆႉၵေႃႈပဵၼ်ဢၼ်ယၢပ်ႇဢႃႈ။ ယၢပ်ႇဢႃႈ ယၢပ်ႇဢႃႈ ဢၼ်ႁဝ်းတေမီးၸႂ်သတ်ႉထႃႇ ပေႃးႁဝ်း ၼႂ်းႁႅင်းႁႃႈပိူင်ၼႆႉၵေႃႈ ပဵၼ်ႁႅင်းသတ်ႉထႃႇ ပဵၼ်ပိူင်ၼိုင်ႈမၼ်းၼေႃႈ။ သတ်ႉထႃႇ ဢိၼ်ႇတရိယေႇ၊ ဝီႇရိယ ဢိၼ်ႇတရိယေႇ၊ သတိ ဢိၼ်ႇတရိယေႇ၊ သမႃႇထိ ဢိၼ်ႇတရိယေႇ၊ ပိၺ်ႇၺႃႇ ဢိၼ်ႇတရိယေႇ ၼႆႉ ႁွင်ႉဝႃႈ ႁႅင်းႁႃႈပိူင်ၼႆႉ ပႃးသတ်ႉထႃႇၼင်ႇၵဝ်ႇ။ သတ်ႉထႃႇ ဝီႇရိယ သတိ သမႃႇထိ ၺၢၼ်ႇ ပိၺ်ႇၺႃႇ ပိုင်ႈဢိင်လိူဝ်သေ ႁႅင်းႁႃႈပိူင်ၼႆႉ ၸင်ႇဝႃႈသတ်ႉထႃႇ ပွင်ႇဝႃႈသတ်ႉထႃႇ ဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼတ်ႉတၼႆႉပဵၼ်ၽြႃးၼႃႇ၊ ဢၼတ်ႉတၼႆႉပဵၼ်တြႃးၼႃႇ၊ ဢၼတ်ႉတၼႆႉပဵၼ်ဢရိယသင်ႇၶႃႇ ႁွင်ႉဝႃႈဢၼတ်ႉတ မၼ်းပဵၼ်တူဝ်လဵဝ်ၵၼ်။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃး တြႃး မၼ်းယဝ်ႉတီႈတူဝ်လဵဝ်ၵူၺ်း။ တႃႇတေလႆႈထွမ်ႇ မၼ်းၵေႃႈပဵၼ်ဢၼ်ယၢပ်ႇၼႃႇ။ ထွမ်ႇယဝ်ႉ တႃႇတေသတ်ႉထႃႇ၊ သတ်ႉထႃႇယဝ်ႉ တႃႇတေၵျၢင်ႉတိုဝ်းၵမ်ၵႂႃႇ ၼႆႉၵေႃႈပဵၼ်ဢၼ်ယၢပ်ႇ။ ပေႃးလိူဝ်သေႁႃႈယၢပ်ႇၼႆႉ မၼ်းဢမ်ႇမီးဢၼ်ယၢပ်ႇတီႈလႂ်ၼႆတႄႉၵေႃႈ ဝၼ်းၼိုင်ႈဝၼ်းၼိုင်ႈ ဝူင်ႈၼိုင်ႈဝူင်ႈၼိုင်ႈ လိူၼ်ၼိုင်ႈလိူၼ်ၼိုင်ႈ ပီၼိုင်ႈပီၼိုင်ႈ ပေႃးမၼ်းတဵမ်ၶိင်ႇၶႃႈၶၢဝ်းယၢမ်းဝၼ်းမႃးယဝ်ႉ တဵမ်ၶိင်ႇၶႃႈၶၢဝ်းယၢမ်းဝူင်ႈမႃးယဝ်ႉ တဵမ်ၶိင်ႇၶႃႈၶၢဝ်းယၢမ်းလိူၼ်မႃးယဝ်ႉ တဵမ်ၶိင်ႇၶႃႈၶၢဝ်းယၢမ်းပီမႃးယဝ်ႉၼႆၵေႃႈ မၼ်းၼႆႉတေထူပ်း ပေႃးၼႂ်းႁႃႈပိူင် ဢၼ်မၼ်းမီးဝႆႉယူႇၼႆႉ မၼ်းႁိူဝ်ႈၵိူင်ႇၵႂႃႇတၢင်းလႂ် ဢၼ်ဝႃႈၼၼ်ႉ မၼ်းၼႆႉတေလႆႈထူပ်းမၼ်းမၼ်း။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇၼႆႉ ႁဝ်းလႆႈယူႇၼႃႇ။ ၵူၺ်းၵႃႈ မၼ်းတေတဵမ်ထူၼ်ႈ တဵမ်ထူၼ်ႈၼႃႇ ႁႃႈပိူင်ၼၼ်ႉတႄႉၵေႃႈ ႁဝ်းၵေႃႈထတ်းသၢင် ဝူၼ်ႉတူၺ်းလီလီ။ မဵဝ်းဢၼ်မဵဝ်းယၢပ်ႇလူး ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ယၢပ်ႇလိူဝ်ၼႆႉၵေႃႈ မၼ်းဢမ်ႇမီးဢၼ်လႂ်ထႅင်ႈ။ ဢၼ်လႆႈမႃးပဵၼ်ၵူၼ်း လႆႈမႃးထူပ်းၺႃးပုတ်ႉထ လႆႈမႃးထွမ်ႇတြႃးသဵတ်ႈၸႃႇ သမ်ႉလႆႈမီးၸႂ်ယုမ်ႇယမ်သတ်ႉထႃႇ ယုမ်ႇယမ်ဝႃႈ သမ်ႉတေလႆႈၵျၢင်ႉတိုဝ်းၵမ်တႄႉတႄႉ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈၵျၢင်ႉတိုဝ်းၵမ် မူႇၽွင်းယၢမ်း ဝၼ်းလႂ်ဝၼ်းၼၼ်ႉ ပူၼ်ႉၵႂႃႇ ဝႆႉၵႃႈဝႆႉၶၼ် ယႃႇပေဝႆႉဝႃႈဝႆႉဝၢင်း။ ႁဝ်းတင်ႈဢူၵ်းတင်ႈၸႂ် တင်ႈၸႂ်တင်ႈၶေႃး ႁူမ်ႁူမ်ၸူမ်းၸူမ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ် ယုမ်ႇယုမ်ႇယမ်ယမ်။ ထမ်းတႄႉမီးဢၼ်လဵဝ် ဢမ်ႇလူဝ်ႇမီးလၢႆလၢႆဢၼ် လၢႆဢၼ်ၵေႃႈယွင်ႇၼမ် ဢၼ်လႂ်ၵေႃႈလီဢဝ်ၵေႃႈယွင်ႇမူတ်းဢႃႈ။ ပေႃးဢၼ်လဵဝ်ၼႆႉ မၼ်းသုၵ်ႉသၵ်ႉဢႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉ မၼ်းလူဝ်ႇလႆႈၵႂႃႇယုင်ႈသုၵ်ႉသၵ်ႉဢၼ်လႂ်ဢဝ်ဢႃႈ။ တီႈဢၼ်မၼ်းဝူၼ်ႉယူႇမိူဝ်ႈလဵဝ် တီႈမၼ်းလဵၼ်ႈလႄႇယူႇၼႂ်းတူဝ်ၼႆႉၵေႃႈ ပိူဝ်ႈဢတ်ႉတ၊ လဵၼ်ႈယူႇၼႂ်းၸႂ်ၼႆႉၵေႃႈ ပိူဝ်ႈဢတ်ႉတ၊ လဵၼ်ႈယူႇၼႂ်းဢၼ်မူၼ်ႈဢၼ်ပျေႃႇၼၼ်ႉၼႆႉၵေႃႈ ပဵၼ်ဢတ်ႉတ။ မၼ်းမီးၵႃႈၵဝ်ႇ မူတ်းမူတ်းသဵင်ႈသဵင်ႈၵူၺ်း ဢမ်ႇဝႃႈတၢင်းၼႂ်းလႄႈတၢင်းၼွၵ်ႈ။ လိူဝ်သေၵဝ်ၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ။ ၼႆႉမၼ်းပဵၼ်ႁဵတ်ႇတီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ ႁဵတ်းႁႂ်ႈႁဝ်းဝၢင်ႇဝိူဝ်ႈ ႁဵတ်းႁႂ်ႈႁဝ်းသၼ်ႇသၼ်ႇၶွၼ်းၶွၼ်း ၼႆႉၸၢင်ႈႁဝ်းဝႆႉယူႇၵူႈၶိင်ႇၵူႈၶၢဝ်းယၢမ်း။ ၵူၺ်းဝႃႈ မၼ်းမႃးၸိူင်ႉႁိုဝ်ပဵၼ်ၸိူင်ႉႁိုဝ် မႃးလွၵ်းလၢႆးၸိူင်ႉႁိုဝ်ၼႆၵေႃႈ ဢၼတ်ႉတၼႆႉ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်လီလီ။ ဢၼတ်ႉတၼႆႉ ၵွပ်ႈပိူဝ်ႈမၼ်းဢမ်ႇမီးပိူၼ်ႈယဝ်ႉ မၼ်းဢမ်ႇမီးႁဝ်းယဝ်ႉ မၼ်းဢမ်ႇမီးၶဝ်ယဝ်ႉ မၼ်းဢမ်ႇမီးၵဝ်ယဝ်ႉ။ တႄႇပေႃးမေႃၼႆႉဢွၵ်ႇ မူတ်းမူတ်းသဵင်ႈသဵင်ႈၼႆၵေႃႈ ဢမ်ႇၸၢင်ႈၵႂႃႇဝူၼ်ႉလွင်ႈသင်ဢဝ်ဢႃႈ။ လိူဝ်သေလူဝ်ႇယွမ်းႁပ်ႉလွင်ႈတႄႉတီႈမၼ်းပဵၼ်ယူႇ။ ဢၼ်တီႈၵႂႃႇဝူၼ်ႉလွင်ႈဢၼ်ၼၼ်ႉၼႆႉ မၼ်းသုတ်းဢမ်ႇယဝ်ႉ။ မၼ်းပဵၼ်ဢၼ်ယွၵ်ႇဢၼ်လႅၼ် မၼ်းပဵၼ်ဢၼ်ယႃႉဢၼ်ၵဝ်းၵူၺ်း။ ဝူၼ်ႉလွင်ႈတၢင်းလင်ၵေႃႈယဝ်ႉ ဝူၼ်ႉလွင်ႈတၢင်းၼႃႈၵေႃႈယဝ်ႉ ဢမ်ႇဝူၼ်ႉသင်ၵေႃႈယဝ်ႉ ယူႇယူႇ ဢမ်ႇမီးၶွပ်ႇမီးလႅၼ်ၵေႃႈယဝ်ႉ မၼ်းပဵၼ်ဢၼ်ယႃႉဢၼ်ၵဝ်းသဵင်ႈသဵင်ႈဢႃႈ။ ဝူၼ်ႉၵေႃႈလႆႈၵႂႃႇဝူၼ်ႉ ဝူၼ်ႉယဝ်ႉမၼ်းယဝ်ႉ သမ်ႉတုၵ်ႉၶယွၼ်ႉမၼ်းထႅင်ႈ ဢမ်ႇဢွၼ်ႁႂ်ႈပူၼ်ႉတုၵ်ႉၶ။ မၼ်းတေၸၼ်ႁဝ်းလူင်းတၢင်းတႂ်ႈ တီႈတီႈၵႄႈၼႃႇ ၸႂ်ႁဝ်းၵႂႃႇဝူၼ်ႉၼႆႉ မၼ်းဢမ်ႇၸႂ်ႈဝူၼ်ႉလွင်ႈလီၼႃႇ ၸႂ်ႁဝ်းၼႆႉ ဝူၼ်ႉတူၺ်းလီလီၼေႃႈ ထတ်းတူၺ်းလီလီၼေႃႈ။ တႄႇပေႃးမၼ်းပဵၼ်ဢၼတ်ႉတၼႆၵေႃႈယဝ်ႉဢႃႈ မၼ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ဢဝ်ဢႃႈ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉ မၼ်းမီးၶေႃႈလမ်ႇလွင်ႈ တၢၼ်ႇၼၼ်ႉတၢၼ်ႇၼႆႉ ၸင်ႇဝႃႈ ထမ်းၼႆႉ မီးၵႃႈမီးၶၼ်။ ၸင်ႇဝႃႈ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃး ၼၼ်ႉၼႃႇ။ ၵေႃႉလႂ်ႁၼ်ၽြႃး ၵေႃႉၼၼ်ႉႁၼ်ထမ်းၼႃႇ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ထမ်းၼႃႇ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်းၼႃႇ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ၼၼ်ႉပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ပေႃးႁၼ်ၸဵပ်း ႁၼ်တုၵ်ႉၶၵေႃႈ ႁၼ်ထမ်း၊ ႁူႉၸဵပ်း ႁူႉတုၵ်ႉၶၵေႃႈ ႁူႉထမ်း၊ ႁပ်ႉၸဵပ်း ႁပ်ႉတုၵ်ႉၶၵေႃႈ ႁပ်ႉဢဝ်ထမ်း။ ပေႃးႁၼ်ထမ်း ႁူႉထမ်း ႁပ်ႉထမ်းၼႆၵေႃႈ ပွင်ႇဝႃႈ ႁၼ်ၽြႃး ႁူႉၸၵ်းၽြႃး ႁပ်ႉ ယွမ်းႁပ်ႉၽြႃး ႁွတ်ႈၵႂႃႇထိုင်တီႈ ဢၼ်ၽြႃးၵႂႃႇ ၼႆႉ ပေႃးၵႆႉႁဵတ်းၸိူင်ႉၼႆ တိၵ်းတိၵ်းၼႆၵေႃႈ မၼ်းတေလႆႈၵႂႃႇၸွမ်းသဵၼ်ႈတၢင်း ဢမ်ႇၵူတ်ႉဢမ်ႇၵဵဝ်ႉ ၵႂႃႇသိုဝ်ႈသိုဝ်ႈၼၼ်ႉၼႃႇ။ မၼ်းဢမ်ႇမီးဢုပသၵ်ႉပၼ်ႁႃ မၼ်းဢမ်ႇမီးယၢၼ်ႇသူႇ မၼ်းဢမ်ႇမီးလွင်ႈဢၼ်တႃႇတေမႃးၼႄၸၢဝ်းယႃႉၵဝ်းဢႃႈ။ ပေႃးမၼ်းမီးလွင်ႈတၢင်းသွင်ပိူင်ၼႆႉ မီးလွင်ႈတၢင်းသွင်ပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉယူႇသွင်ပိူင်ၼႆႉ ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မႅၼ်ႈ မၢၼ်ႇမႅၼ်ႈယူႇသွင်ပိူင်ၼႆႉ ထမ်းမီးႁၼ် ထမ်းၸႂ်ႁူႉသွင်ပိူင်ၼႆႉ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်သၼ်ႇဝႆၶူမ်းတႆႇ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်သၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆတႄႉၵေႃႈ ၵႂႃႇသိုဝ်ႈသိုဝ်ႈ မၼ်းၸၢင်ႈလဵဝ်တင်းလၢႆ လိူဝ်သေ လူဝ်ႇယၢင်ႈၵႂႃႇပိုတ်ႇ ၽတူၼိပ်ႉပၢၼ်ႇ ၶတ်းၸႂ်တႃႇတေပိၵ်ႉ ၽတူဢပႄႇသီႇၽုမ်ႇၼႆႉ တၢင်းၼႃႈပိုတ်ႇၽတူၼိပ်ႉပၢၼ်ႇ တၢင်းလင်သမ်ႉတိုဝ်ႉၸၼ် တႃႇတေပိၵ်ႉဢပႄႇသီႇၽုမ်ႇၼႆႉ မၼ်းလႆႈၽွၼ်းလီတင်းသွင်ပိူင်ဢႃႈ။ ဢၼ်ႁဵတ်းမိူၼ်ၸိူင်ႉၼႆၼႆႉ ဢပႄႇၵေႃႈတေပိၵ်ႉ ၽတူၵေႃႈတေပိုတ်ႇ မၼ်းလႆႈတင်းသွင်လၢႆးၵမ်းလဵဝ်။ ပေႃးဢမ်ႇမီးသွင်ဢၼ်ၼႆႉ မၼ်းဢမ်ႇလႆႈၼႃႇ။ ပိုင်ႈဢိင်လိူဝ်သေ ဢၼ်လႂ်ဢၼ်ၼိုင်ႈၼႆၵေႃႈ မၼ်းဢမ်ႇလႆႈၼႃႇ။ ဢၼ်ၼႆႉ တိုၼ်းၵႂႃႇတၢင်းၼႃႈၵေႃႈ တၢင်းလင်ၵေႃႈ ပိၵ်ႉၸွမ်းဢႃႈ။ မၼ်းၵႂႃႇလီတၢင်းၼႃႈၵေႃႈ တၢင်းလင်ၼႆႉ မၼ်းၵေႃႈဢိုတ်းၸွမ်းဢႃႈ။ ၽွၼ်းလီမၼ်းၼၼ်ႉ ဝႃႈၼၼ်ပဵၼ်ၼၼ်။ ၼႂ်းလေႃးၵၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼေႃႈ။ ၵူၼ်းႁဝ်းၶႂ်ႈမၢၵ်ႈမီးလီပဵၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် မၼ်းသမ်ႉၵႂႃႇၼိပ်ႉၸၢၵ်ႈပိူၼ်ႈၼႃႇ၊ ၵႂႃႇယႃႉၵႂႃႇၵဝ်း ၵႂႃႇပႅတ်ႉၵႂႃႇလႅၼ်ပိူၼ်ႈ၊ ဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈယႂ်ႇ ပိူၼ်ႈတၢႆ။ ၵေႃႉလႂ်မီးဢႃႇၼႃႇဢຳၼၢတ်ႈၼႆၵေႃႈ တဵၵ်းတဵင်ပိူၼ်ႈ ၶႃႈပိူၼ်ႈ ႁႅမ်ပိူၼ်ႈ တဵၵ်းတဵင်ပိူၼ်ႈ ႁႂ်ႈပိူၼ်ႈလူႉပိူၼ်ႈသုမ်း ႁႂ်ႈပိူၼ်ႈလႆႈလူႉလႆႈလႅဝ်လႆႈတၢႆ ႁႂ်ႈပိူၼ်ႈလႆႈႁႆႈလႆႈႁွင်ႉ ပဵၼ်ၼမ်ႉႁူၼမ်ႉတႃမူတ်းမူတ်းၼၼ်ႉ။ တၢင်းသုၶသိူဝ်းၸႂ်မဵဝ်းၼၼ်ႉၼႃႇ မၼ်းပဵၼ်တၢင်းတႃႇတေပိုတ်ႇၽတူ ဢပႄႇသီႇၽုမ်ႇမိၵူၺ်းၼႃႇ။ မၼ်းလီၼႂ်းၸၢတ်ႈၼႆႉၵူၺ်း မၼ်းပျေႃႇၼႂ်းၸၢတ်ႈၼႆႉၵူၺ်း။ ၸၢတ်ႈၼႃႈမႃး တေႁူႉဝႃႈ မၼ်းတေလူင်းတၢင်းတႂ်ႈမၢၼ်ႇမၢၼ်ႇ။ ပျေႃႇၶိုၼ်ႈယႂ်ႇမဵဝ်းၼၼ်ႉၼႆႉ မၼ်းၶႅမ်ႉ ၶိုၼ်ႈယႂ်ႇလႆႈၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉၼႃႇ။ ၸၢတ်ႈၼႃႈမႃး တေႁူႉဝႃႈ မၼ်းတေၵႂႃႇတၢင်းလီၼႃႇ။ ၶိုၼ်ႈယႂ်ႇၼႂ်းလေႃးၵၼႆႉ မၼ်းသမ်ႉပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၶႂ်ႈႁႃပျေႃႇဢၼ်မူၼ်ႈဢၼ်သိူဝ်း ၶႂ်ႈႁႃထၢင်ႇႁၢင်ႈ ၶႂ်ႈမီးဢႃႇၼႃႇဢຳၼၢတ်ႈ ၶႂ်ႈမီးငိုၼ်းမီးၶမ်း ၶႂ်ႈမီးပိင်ႇၺႃႇတၢင်းႁူႉ ၶႂ်ႈမီးဝၢၼ်ႈမီးမိူင်းယႂ်ႇယႂ်ႇၵႂၢင်ႈၵႂၢင်ႈ ၶႂ်ႈပဵၼ်ၵူၼ်းဢုပ်ႉဝၢၼ်ႈဢုပ်ႉမိူင်း ၶႂ်ႈပဵၼ်ၵူၼ်းဢုပ်ႉလူၵ်ႈၵမ်ႇၽႃႇ ၶႂ်ႈပဵၼ်ၵူၼ်းဢုပ်ႉထိုင်လိူၼ်ထိုင်လၢဝ် ၶႂ်ႈပဵၼ်ၵူၼ်းဢုပ်ႉထိုင်မိူင်းၽီမိူင်းသၢင်ပုၼ်ႉၼႃႇ။ ၼႂ်းလေႃးၵၼႆႉ မၼ်းမီးမိူဝ်ႈယဝ်ႉဢီႈပေႃး။ ၵူၺ်းၵႃႈ ၼႂ်းလေႃးၵုတ်ႉတရႃႇၼႆႉ သမ်ႉပဵၼ်ၼၼ်ၼႃႇ။ ဢဝ်ဢီႈသင် ဢီႈၸိူဝ်ႉဢီႈလွင်ႈဢီႈမဵဝ်းဢႃႈ ၸုၼ်ႉၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ။ ၼႆႉပွင်ႇဝႃႈ ဢပႄႇၼႆႉ မၼ်းၵွႆႈၵွႆႈပိၵ်ႉပႅတ်ႈ လႄႈ မၼ်းပိုတ်ႇၼႃႇ။ ပေႃးႁဵတ်းၵၢၼ်ဝိပသ်သၼႃႇၼႆႉ ပဵၼ်ၼႆၼႃႇ။ မၼ်းတိုဝ်ႉၸၼ်ဢပႄႇသီႇၽုမ်ႇမိ လွင်ႈဢၼ်မၼ်းယိူၼ်ႉၼမ်လႆႈ ၵိုဝ်းႁိုဝ်ၵေႃႈယဝ်ႉ တုၵ်ႉၶ ဢၼ်ၸဵပ်း တေႃးသ ဢၼ်ၽုတ်းပေႃႇမႃးၵိုဝ်း မီးလွင်ႈတၢင်းဢမ်ႇလီၸႂ်သိူဝ်းၵိုဝ်းၵေႃႈ လွင်ႈတၢင်းၶၢၼ်ၸႂ်ၵိုဝ်းၼႆႉ ယႃႇပေၵူဝ်၊ လွင်ႈဢၼ်တၢင်းပျေႃႇမူၼ်ႈသိူဝ်းသႃႇၵိုဝ်းၵေႃႈ ယႃႇပေၼႅတ်ႈၸူမ်း။ မၼ်းပဵၼ်လွင်ႈတၢင်းၵိလေႇသႃႇ ႁဵတ်းၵၢၼ်ပၼ်ဝႆႉယူႇသေႇသေႇ။ ပေႃးမိူဝ်ႈလႂ်ႁဝ်းၵႂႃႇတိတ်းမၼ်းၼႆၵေႃႈ ၵွႆၵေႃႈၶိတ်းဢႃႈ။ ပေႃးမိူဝ်ႈလႂ်ႁဝ်းႁူႉလွင်ႈမၼ်းၼႆ ႁဝ်းဢမ်ႇၵူဝ်ၼႆၵေႃႈ တုၵ်ႉဢမ်ႇၶီ လီဢမ်ႇသိူဝ်းၼႆၵေႃႈ ပွင်ႇဝႃႈမၼ်းပိၵ်ႉဢပႄႇသီႇၽုမ်ႇမိလၢႆးလဵဝ်ဢႃႈ။ တိုၼ်းပိၵ်ႉဢပႄႇသီႇၽုမ်ႇမိၵေႃႈ ႁင်းမၼ်းတၢင်းလင်ၼၼ်ႉ တၢင်းၼႃႈၼၼ်ႉၼႆသမ်ႉ ၵွႆးၵွႆးပိုတ်ႇၽတူၼိပ်ႉပၢၼ်ႇ။ ၼႆႉမၼ်း ၽွၼ်းလီမၼ်းၼႆႉ မၼ်းထၢၼ်ႇၼၼ်ႉၼႃႇ ဢၼ်လၢႆးႁဵတ်းၵၢၼ်ဝိပသ်သၼႃႇၼႆႉ လိူဝ်သေလၢႆးႁဵတ်းၵၢၼ်ဝိပသ်သၼႃႇၼႆႉ မၼ်းမီးလၢႆးလႄႈ ႁဵတ်းၵၢၼ်ၵႂႃႇပဵၼ်ၽီပဵၼ်သၢင်ၵေႃႈ မၼ်းပိၵ်ႉဢပႄႇသီႇၽုမ်ႇမိ မၼ်းတိုၼ်းပိုတ်ႇဝႆႉယူႇသေႇသေႇၼၼ်ႉ ဢပႄႇသီႇၽုမ်ႇမိၼၼ်ႉ။ မၼ်းတေႃႈတႄႉ ပၢႆႈၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းပိၵ်ႉလႆႈၽတူ မၼ်းယၢၼ်လႆႈယူႇၵူၺ်းၼႃႇ မၼ်းပၢႆႈပူၼ်ႉ မၼ်းယင်းတိုၵ်ႉပိုတ်ႇယူႇ။ ဢၼ်တိတ်းၸွမ်းၵူၼ်းၵေႃႈ မီးဝႆႉသေႇသေႇၼႃႇ။ ၵူၺ်းၵႃႈ ပေႃးႁဵတ်းလွင်ႈတၢင်းလီ ႁဵတ်းတႃႇၼ သီႇလ သမထၼႆႉ မၼ်းယၢၼ် ၶုမ်ဢပႄႇသီႇၽုမ်ႇမိ မၼ်းပၢႆႈၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ပေႃးၵုသူဝ်ႇသဵင်ႈ ဝုၼ်သဵင်ႈၼႆၵေႃႈ ပွၵ်ႈၶိုၼ်းႁိူၼ်းၵဝ်ႇ ပဵၼ်ၸိူင်ႉၼႆတိၵ်းတိၵ်း။ ၵူၺ်းၵႃႈ ပေႃးႁဵတ်းၵၢၼ်ဝိပသ်သၼႃႇၼႆႉ မိူၼ်ႁဝ်းဝႃႈ မၼ်းသၢၼ်ၶတ်းလူၵ်ႈလေႃးၵ သီႇတီႈၸဵပ်းၵိူဝ် ၶၢၼ်ၸႂ်ၵိူဝ် သီႇတီႈတူဝ်ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ႁဝ်းယင်းၸုၼ်ႉလႆႈ ၽႃႈဝၢင်းလႆႈ။ ၸႂ်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ႁဝ်းယင်းၸုၼ်ႉလႆႈ ၽႃႈဝၢင်းလႆႈ။ ၸဵပ်းဢၼ်ဝႃႈၼႆႉ ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ႁဝ်းယင်းၸုၼ်ႉလႆႈ ၽႃႈဝၢင်းလႆႈ။ ၶၼ်ႇထႃႇႁႃႈပိူင် တီႈဢၼ်ႁဝ်းဢွၼ်ၶိုၼ်ႈၶိုၼ်ႈလူင်းလူင်းလွင်ႈလွင်ႈၸိူဝ်းၼႆႉ ႁဝ်းႁၵ်ႉၼႃႇၼႆႉ ႁဝ်းယင်းၸုၼ်ႉလႆႈ ယင်းၽႃႈဝၢင်းလႆႈၼႆႉ မဵဝ်းဢၼ်ပိူၼ်ႈႁဵတ်းလႆႈၵေႃႈ ၼႂ်းလေႃးၵၼႆႉ ၸွင်ႇဝႃႈမၼ်းတေဢမ်ႇလႆႈၽွၼ်းဢၵျူဝ်းလီမၼ်းၼႆႉ မၼ်းဢမ်ႇမီး မၼ်းတိုၼ်းလႆႈမၼ်းမႃး။ ပေႃးႁဝ်းယုမ်ႇယမ်ၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆၵေႃႈ ႁဝ်းတေဢမ်ႇတုၵ်ႉၶ။ ၵွပ်ႈပိူဝ်ႈႁဝ်းလိူဝ်ၵမ်းဝႃႈယၢပ်ႇ ၵွပ်ႈပိူဝ်ႈႁဝ်းမိူၵ်ႈဢႃႈ။ ၽြႃးပဵၼ်ၸဝ်ႈၼႆႉ ပွၵ်ႈမႃးမိုၼ်ႇသူႇသႅၼ်ပႃး ၼမ်လိူဝ်သေ မဵတ်ႉလိၼ်မဵတ်ႉသၢႆး ၼမ်ႉမႁႃႇသမုတ်ႉတရႃႇ ဢၼ်ၶဝ်ႈသူၼ်မႁႃႇၶမ်းၵွၼ်ႇၼႆႉ ႁဝ်းသမ်ႉၵႂႃႇယူႇတီႈလႂ် ၵႂႃႇပဵၼ်သင်။ ပေႃးႁဝ်းပဵၼ်ၵူၼ်းလီတႄႉ ႁဝ်းလူဝ်ႇမိူဝ်းဢဝ် ၵွပ်ႈပိူဝ်ႈႁဝ်းမိူၵ်ႈၼၼ်ႉၼႃႇ ႁဝ်းယင်းတိုၵ်ႉၶၢင်ႉယူႇ တေႃႇထိုင်မိူဝ်ႈလဵဝ်ၼႆႉ။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉၼႆၵေႃႈ ႁႂ်ႈဝႆႉၸႂ်ႁတ်းႁတ်းႁၢၼ်ႁၢၼ် မိူၼ်ၼင်ႇတီႈဢၼ်ႁဝ်းလႆႈၽိုၵ်းၵၼ်ယူႇၵူႈဝၼ်း တီႈဢၼ်ႁဝ်းလႆႈဢွၼ်ၵၼ်ၵျၢင်ႉတိုဝ်းၵမ်ႇ ၵူႈၶိုၼ်းၵူႈၸဝ်ႉၼႆၵေႃႈ ႁႂ်ႈဝႆႉၼမ်ၼမ်ၼႃႇ ၼမ်ၼမ်ၼႃႇၼႃႇ ၵွပ်ႈပိူဝ်ႈမၼ်းပဵၼ်ပုၼ်ႈတႃႇ ႁဝ်း ၵိုင်ႇတၢၼ်ႇပဵၼ်ဢမူၺ်ႇ ၵိုင်ႇတၢၼ်ႇပဵၼ် ၶိူင်ႈဢၼ်တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶတႄႉ လိူဝ်သေၼႆႉတႄႉ ဢမ်ႇႁၼ်ဢၼ်လႂ်ဢႃႈ။ တေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶၼႃႇ လိူဝ်သေႁဵတ်းၵၢၼ်တုၵ်ႉၶ တႃႇတေပူၼ်ႉတုၵ်ႉၶဝႃႈ။ ႁဵတ်းၵၢၼ်ႁၼ်တုၵ်ႉၶ သမ်ႉတႃႇတေပူၼ်ႉတုၵ်ႉၶဝႃႈ။ ႁဵတ်းၵၢၼ်သုၶ ၵူၺ်းၵႃႈ သမ်ႉတေလႆႈပဵၼ် သမ်ႉတေလႆႈတုၵ်ႉၶဝႃႈ။ ႁဵတ်းၵၢၼ်မူၼ်ႈၵၢၼ်ပျေႃႇၼႆႉ မၼ်းတေလႆႈတုၵ်ႉၶဝႃႈ။ ၵူၺ်းၵႃႈ ႁဵတ်းၵၢၼ်လွင်ႈတၢင်းတုၵ်ႉၶ ႁူႉၸၵ်းတုၵ်ႉၶၼႆႉ သမ်ႉတေပူၼ်ႉတုၵ်ႉၶဝႃႈ။ ၵူၼ်းႁဝ်းၼႂ်းလေႃးၵၼႆႉ မၼ်းသမ်ႉ ႁဵတ်းၵၢၼ်သုၶလူး သမ်ႉၶႂ်ႈပူၼ်ႉတုၵ်ႉၶၼၼ်ႉၼႃႇ မၼ်းပိူင်ႈၵၼ်ၸိူင်ႉၼၼ်။ ၵူၺ်းၵႃႈ ႁဵတ်းၵၢၼ်ဝိပသ်သၼႃႇၼႆႉ ႁဵတ်းၵၢၼ်တုၵ်ႉၶ ပုၼ်ႈတႃႇတေပူၼ်ႉတုၵ်ႉၶဝႃႈ။ ၼႂ်းလေႃးၵၼႆႉ ႁဵတ်းၵၢၼ်သုၶ ပုၼ်ႈတႃႇတေၶႂ်ႈပူၼ်ႉတုၵ်ႉၶဝႃႈ မၼ်းတေၵႂႃႇပူၼ်ႉလႆႈၸိုင် မၼ်းပူၼ်ႉလႆႈ။ ၼႆႉၵေႃႈ ဝၼ်းၼၼ်ႉၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။